ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸၵ်ႉၵုၸၸဝ်ႈၵွၼ်ႇ။ ဢရိယႃႇၸၵ်ႉၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃး ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ တေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတ လႄႈ ႁဝ်းပေႃးတေမေႃဝႆႉဝၢင်းတူဝ် ႁဝ်းပေႃးတေမေႃဝႆႉဝၢင်းၸႂ်ၼႆႉ ၵေႃႈပဵၼ်ၶၢဝ်းယၢမ်းၵၢင်ၶမ်ႈ 6 မူင်း တေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ။ ပေႃးဝႃႈပဵၼ်မဵဝ်းႁိူဝ်းၼႆၵေႃႈ မၼ်းၵေႃႈၸမ်ၽင်ႇ သၢမ်ပုၼ်ႈၵေႃႈ ပူၼ်ႉမႃးယူႇသွင်ပုၼ်ႈ ၵိုတ်းထႅင်ႈပုၼ်ႈၼိုင်ႈ ၵေႃႈတေႁွတ်ႈထိုင်ၽင်ႇ။ ၵွပ်ႈၼၼ်လႄႈ ဢွၼ်တၢင်းသုတ်းတႄႉၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉ ၵေႃႈလႆႈ ဢမ်ႇၼၼ်ၵေႃႈ ၶႃသၢႆႉထပ်းတၢင်ႇၶႃၶႂႃ။ ၼႆၵေႃႈလႆႈ။ ပေႃးမၼ်းဢမ်ႇပေႃးၸဵပ်းၼႆၵေႃႈ ဢဝ်တၢင်ႇသုင်ဢိတ်းၼိုင်ႈ။ ပေႃးမၼ်းၸဵပ်းယူႇၵေႃႈ ဢမ်ႇပဵၼ်သင်။ ၵွပ်ႈပိူဝ်ႈၵၢၼ်ၼင်ႈၽႃႇဝၼႃႇၼႆႉ မၼ်းပဵၼ်ၵၢၼ်တႃႇတေဢဝ်ၺၢၼ်ႇဢွၼ်ႁူဝ်ထူဝ်းၼႃႈ။ ၵွပ်ႈၼၼ်လႄႈ ႁႂ်ႈႁဝ်းလပ်းႁူၼိူဝ်ႉ ပိူၼ်ႈယၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းၸၢင်ႈတိုဝ်းၵမ်ၼမ်ၼမ် မီးႁူဝ်လူမ်ႇမေႃထွမ်ႇ မီးထွမ်ႇဢၼ်ၽိတ်း လပ်းတႃၼိူဝ်ႉ ပိူဝ်ႈတႃႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ မီးတႃၵေႃႈ လူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်း။ ဢမ်ႇၸၢင်ႈတူၺ်းႁၢင်ႈတိူဝ်းၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ မီးႁူးလင်ၼႆၵေႃႈ လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်း။ တူၺ်းႁႂ်ႈမၼ်းပေႃးပဵၼ်ဢၵျူဝ်းၽွၼ်းလီ တႃႇတူဝ်ၸဝ်ႈၵဝ်ႇ။ ၼင်ႇႁိုဝ်လႄႈ ပေႃးတေမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ ၸင်ႇဝႃႈ ႁႂ်ႈႁဝ်းၼင်ႈယၵ်ႉတူၺ်း ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်။ ၵွပ်ႈၼၼ်ၼႆ ဢၼ်ဢဝ်တႄႉၵေႃႈ လူဝ်ႇဢဝ်တီႈယမ်ယမ် ဢဝ်တီႈဢၼ်ႁဝ်းပွင်ႇၸႅင်ႈလႅင်းသႂ် လူဝ်ႇဢဝ်ၼမ်။ ပေႃးဢဝ်ၼမ်ၼႆ ဢၼ်လႂ်ၵေႃႈ လီဢဝ်ၵႂႃႇသဵင်ႈသဵင်ႈ။ ဢၼ်လႂ်တီႈမၼ်းၶဝ်ႈၸႂ်ႁဝ်းၼႆၵေႃႈ ဢဝ်ၼၼ်ႉ ပဵၼ်ၶေႃႈဢၼ်ၸၢင်ႈတိုဝ်းၵမ်ၵႂႃႇ။ တြႃးၼႆႉ ႁဝ်းၵေႃႈဝႃႈတီႈၵႂၢင်ႈမၼ်းၼႆၵေႃႈ တေလႆႈထွမ်ႇတူၺ်းၵႂၢင်ႈၵႂၢင်ႈ တေလႆႈပွင်ႇသႂ်ၼႆႉ။ မၢင်ၵေႃႉၵေႃႈ ထွမ်ႇတူၺ်းၵမ်းၼိုင်ႈၵူၺ်းၵေႃႈ ပွင်ႇသႂ်ၼႆၵေႃႈမီး။ မၢင်ၵေႃႉၵေႃႈ တေလႆႈထွမ်ႇ ၶိုင်ႈၶိုင်ႈၵၢင်ၵၢင်ၵွၼ်ႇ ၼၼ်ႉၵေႃႈ ထွမ်ႇတေႃႇထိုင်ပေႃးသုတ်း ယဝ်ႉၵေႃႈ တေလႆႈၸၢင်ႈတိုဝ်းၵမ်ၸွမ်း တေႃႇထိုင်ပေႃးသုတ်းၼႆၵေႃႈမီး။ ၵွပ်ႈၼၼ်လႄႈ မီးႁူၼၼ်ႉၼႆၵေႃႈ လူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်းၼႆၼႃႇ။ ပေႃးထွမ်ႇဢၼ်ၽိတ်းၼႆၵေႃႈ ႁဝ်းတေၽိတ်းၵႂႃႇတိၵ်းတိၵ်း။ ဢၼ်ထွမ်ႇတႄႉၼႆၵေႃႈ ႁဝ်းၵေႃႈလႆႈထွမ်ႇလႆႈယိၼ်းမႃးလၢႆပီမိူင်းယဝ်ႉၼႆႉ တင်ႈတႄႇဢၼ်ႁဝ်းၵႂၢမ်းမႃးၼႆႉ ဢၼ်ႁဝ်းပဵၼ်ၸၢဝ်းပုတ်ႉထသႃႇသၼႃႇၼႆႉ ႁဝ်းတေလႆႈၸႅၵ်ႇၽႄဝႃႈ တြႃးၼႆႉ မၼ်းၵပ်းၵၢႆႇလူၺ်ႈလွင်ႈသင် တီႈဢၼ်ႁဝ်းလႆႈထွမ်ႇလႆႈယိၼ်းၼႆႉ ၵပ်းၵၢႆႇလူၺ်ႈလွင်ႈတႃႇၼႁႃႉ၊ ၼၼ်ႉၵေႃႈ ၵပ်းၵၢႆႇလူၺ်ႈလွင်ႈသိၼ်သီႇလႁႃႉ၊ ၼၼ်ႉၵေႃႈ ၵပ်းၵၢႆႇလူၺ်ႈလွင်ႈသမထႁႃႉ၊ ၼၼ်ႉၵေႃႈ ၵပ်းၵၢႆႇလူၺ်ႈလွင်ႈဝိပသ်သၼႃႇႁႃႉ။ ပေႃးဝႃႈလူၺ်ႈလွင်ႈတႃႇၼၼႆၵေႃႈ ႁဝ်းၵေႃႈတေလႆႈၵႆႉထွမ်ႇၵႆႉယိၼ်းမႃးဢဝ်သေသေ လွင်ႈလူႇလွင်ႈတၢၼ်းၼႆႉ ဢမ်ႇၼမ်ၵေႃႈၵႄႇ ႁဝ်းၵေႃႈလႆႈလူႇၵၼ်မႃးၵူႈၵေႃႉ။ တႄႇဝႃႈမၼ်းပဵၼ်ၵုသူဝ်ႇဢၼ်ၼိုင်ႈယူႇၼႆႉ ၵွပ်ႈပိူဝ်ႈၵုသူဝ်ႇဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉၼႆႉ ၸင်ႇလႆႈဢွၼ်ႁဝ်းမႃးႁွတ်ႈ လွင်ႈတၢၼ်းႁဝ်းတေလႆႈႁဵတ်းၵၢၼ်တၢင်းလီသိုပ်ႇၵႂႃႇ သိုပ်ႇယဝ်ႉသိုပ်ႇထႅင်ႈၼႆႉ ၵူၺ်းၵႃႈ ပေႃးတေၵႂႃႇတိုၵ်ႉ တိုၵ်ႉတီႈဢၼ်လူႇၵူၺ်းၼႆႉၵေႃႈ ဢမ်ႇပဵၼ်တီႈဢၼ်ယဝ်ႉတူဝ်ႈ။ ၼၼ်ႉၵေႃႈ သိၼ်သီႇလၼႆႉၵေႃႈ ဢၼ်ႁဝ်းလႆႈၵမ် သိၼ်ႁႃႈ သိၼ်ပႅတ်ႇ သိၼ် 100 ပၢႆ သိၼ် 227 ၸိူဝ်းၼႆႉၼႆႉၵေႃႈ မၼ်းယဝ်ႉတီႈသိၼ်ႁႃႈၼႆႉၵေႃႈ ဢမ်ႇယဝ်ႉတီႈသိၼ်ၼၼ်ႉၵေႃႈ မၼ်းၵေႃႈဢမ်ႇဢွၼ်ႁႂ်ႈပူၼ်ႉတုၵ်ႉၶလႆႈတႄႉတႄႉ။ ပေႃးတေဝႃႈ သမထလႄႈ ဝိပသ်သၼႃႇၼၼ်ႉလူးၼႆႉ မၢင်ပဝ်ႇမၢင်ပွၵ်ႈၼႆႉၵေႃႈ ႁဝ်းၵေႃႈယၢမ်ႈႁဵတ်း ယၢမ်ႈၸၢင်ႈ ယၢမ်ႈတိုဝ်းၵမ်မႃး ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇၼႆၵေႃႈ မၢင်ပဝ်ႇၼႆၵေႃႈ ႁဝ်းၵေႃႈယင်းဢမ်ႇၸၢင်ႈၸႅၵ်ႇၽႄလႆႈ။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းလေႃးၵ ဢၼ်ဝႃႈၼၼ်ႉ လွင်ႈတၢင်းတီႈႁဵတ်းႁႂ်ႈႁဝ်းပၼ်ႇတူင်ႇ ပိုတ်ႇထဝ်ႈပဵၼ်တၢႆၼၼ်ႉၼႆႉ တႃႇၼၵေႃႈ ဢမ်ႇဢွၼ်ပူၼ်ႉလႆႈ၊ သိၼ်သီႇလၵေႃႈ ဢမ်ႇဢွၼ်ပူၼ်ႉလႆႈ၊ သမထၼၼ်ႉၼႆႉၵေႃႈ ဢမ်ႇဢွၼ်ပူၼ်ႉလႆႈ။ ၵွပ်ႈပိူဝ်ႈမၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ လွင်ႈတႃႇၼ သီႇလလႄႈ သမထၼႆႉ။ ၵူၺ်းၵႃႈ ပေႃးႁဝ်းလႆႈလူႇလႆႈတၢၼ်း တီႈသႃႇသၼႃႇပုတ်ႉထၸဝ်ႈၼႆႉၵေႃႈ ၼမ်ႉတွၼ်းမၼ်းၼမ်လိူဝ်သေ ဢၼ်ႁဝ်းဢမ်ႇလႆႈလူႇ။ ၵွပ်ႈပိူဝ်ႈၼၼ် ဢၼ်လႆႈဝၢၼ်ႇၸိူဝ်ႉဝၢၼ်ႇၽၼ်း ၵႂႃႇတီႈၽႅၼ်ႇလိၼ် တီႈဢၼ်မၼ်းလီယူႇယဝ်ႉၼႆလႄႈ ႁဝ်းဝၢၼ်ႇတၢၼ်ႇၸိူဝ်ႉၼႆၵေႃႈ မၼ်းတေလႆႈတၢၼ်ႇတူၼ်ႈ ဢၼ်ႁဝ်းလႆႈလူႇလႆႈတၢၼ်း မိူၼ်ၼင်ႇၸိူဝ်ႉၽၼ်းလီ တီႈဢၼ်ႁဝ်းမီးဝႆႉယဝ်ႉၼႆလႄႈ ႁဝ်းၵေႃႈသမ်ႉတေလႆႈလိူၵ်ႈပုၵ်ႇတီႈဢၼ်လိၼ်လီၼႃးလီၼႃႇ။ ပေႃးဝႃႈ ပုၵ်ႇတီႈလိၼ်လီ ၼႃးလီယဝ်ႉၼႆၵေႃႈ ပေႃးၽူၼ်ၵဝ်ႈပီၵေႃႈလီ ၽူၼ်ၵၢင်ပီၵေႃႈလီ ၽူၼ်ပၢႆပီၵေႃႈလီ ၼႆတႄႉ လွင်ႈၵၢၼ်လူႇၵၢၼ်တၢၼ်းႁဝ်းၼႆႉ ပေႃးမီးၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် တၢမ်မၵ်ႉမႃးႁႃလႆႈ လူႇပူၼ်ႉဝႃႇတူၼ်ႈတူဝ်ၸဝ်ႈၵဝ်ႇ ၼိတ်ႉၸၵ်ႉၸဝ်ႈၵဝ်ႇ ဢၼ်ၼႆႉ ၸင်ႇတေဝႃႈ မၼ်းပဵၼ်ၼမ်ႉတွၼ်းလီ ၼႆဝႃႈ။ ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈၶႂ်ႈပဵၼ်ၼၼ်ႉၼႆႉ တေလႆႈဝႃႈ တဵမ်ထူၼ်ႈယူႇ။ ၵူၺ်းၵႃႈ ပေႃးႁဝ်းယင်းသူးတွင်းမုင်ႈမွင်း ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈတၢႆယူႇတႄႉ ဢမ်ႇၸႂ်ႈဝႃႈမျၢတ်ႈတိူဝ်ႉ။ ပေႃးႁဝ်းယင်းတိုၵ်ႉမုင်ႈမွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈ ၵိူတ်ႇမႃးၽဝၸၢတ်ႈပၢၼ်လႂ်ၼႆၵေႃႈ လႆႈပဵၼ်ၵူၼ်းလီ လႆႈပဵၼ်ၽီ လႆႈၵိၼ်လိူင်ႇလူႇလိူင်ႇ လႆႈမၢၵ်ႈမီးလီပဵၼ်ၼႆ ပေႃးႁဝ်းယင်းသူးတွင်းမုင်ႈမွင်း ၶႂ်ႈမီးၸၢတ်ႈၼႃႈယူႇၼႆ ယင်းတိုၵ်ႉဝႃႈမိူၵ်ႈယူႇ။ ၵွပ်ႈပိူဝ်ႈႁဝ်းလူႇၼၼ်ႉ ႁဝ်းဝၢင်းဢၵျူဝ်း ႁဝ်းယင်းဢမ်ႇပႆႇဢိမ်ႇ ဢၼ်ၶႂ်ႈ ယင်းၶႂ်ႈၵိူတ်ႇၶႂ်ႈတၢႆယူႇတိၵ်းတိၵ်းၼၼ်ႉ မၼ်းယဝ်ႉတီႈၼၼ်ႈ။ ပေႃးဢဝ်ၼႂ်းၵၢၼ်သႃႇသၼႃႇဝႃႈ လႆႈဝႃႈ ဢၵျူဝ်းၽွၼ်းလီၼႆႉ ၼမ်ဢဝ်ႁႃႉ ၼမ်ၼႃႇ။ ပေႃးႁဝ်းလႆႈလူႇၸပ်းတီႈၸပ်းတၢင်း ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼၼ်ႉ တင်ႈတႄႇၸဝ်ႈသင်ႇၶႃႇရႁၢၼ်းၼႆႉ မၼ်းမိူၼ်ၼင်ႇၼႃးလီဝႃႈ။ ၼႃးလီၸိူဝ်းမိူၼ်ၼင်ႇ ပရိယတ်ႉတိလႄႈ ပတိပတ်ႉတိ မၼ်းမီးသွင်ဢၼ်ဝႃႈ ၼႃးၼႆႉ။ ပေႃးဢဝ်ႁူဝ်ယႂ်ႇမၼ်းဝႃႈ မိူၼ်ၼင်ႇႁဝ်းသူင်ႇသိူမ်ၸွႆႈလိူဝ် လွင်ႈပရိယတ်ႉတိ လွင်ႈၵမ်ႉၸွႆႈထႅမ်ႁႅင်း ဢၼ်ပိူၼ်ႈ ၸဝ်ႈသၢင်ႇသမၼေႇ ၸဝ်ႈၸၢင်းၶဝ် လႆႈႁဵၼ်းဢဝ်ပရိယတ်ႉတိ ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈ။ မိူၼ်ၼင်ႇၼႂ်းမိူင်းတႆးႁဝ်း ဢၼ်ယႂ်ႇလိူဝ်ပိူၼ်ႈၼၼ်ႉၼႆၵေႃႈ ၸွင်းပိတၵၢတ်ႈပၢင်လူင်ၼႆႉၵေႃႈ ပဵၼ်ပုၼ်ႈၸဝ်ႈပရိယတ်ႉတိ ႁဵၼ်းႁူႉဢဝ် ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈၼႆလႄႈ ဢဝ်မႃးသင်ႇသွၼ်ပၼ်ႁဝ်းႁႃး ပေႃးလႆႈႁူႉ ဢၼ်လႂ်ႁဵတ်းၽိတ်းႁဵတ်းထုၵ်ႇ ဢၼ်ၼႆႉထုၵ်ႇလီႁဵတ်း ဢၼ်ၼႆႉဢမ်ႇထုၵ်ႇလီႁဵတ်း လႄႈသင်ၼႆၵေႃႈ ပတိပတ်ႉတိ ပုၼ်ႈတႃႇဢုၼ်ၸဝ်ႈ တႃႇတေႁႃသဵၼ်ႈတၢင်းဢွၵ်ႇပူၼ်ႉမူၼ်ႉလဝ်ႈ ဢွင်ႈတီႈတီႈဢၼ် တႃႇတေႁဵတ်းႁႂ်ႈႁဝ်းဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဢေႃးၶလူင်သီႇမႄႈၼၼ်ႉ ႁွင်ႉဝႃႈပဵၼ် ဝိပတ်ႉသၼႃႇထုရၼၼ်ႉ ဢၼ်ၼႆႉၵေႃႈ ပဵၼ်ဢွင်ႈတီႈလီဢၼ်ၼိုင်ႈဝႃႈ။ ပေႃးၸႅၵ်ႇၽႄၼႂ်း တင်းမူတ်းတင်းသဵင်ႈၼႆႉ မၼ်းမီးယူႇ ၼႃးလီယူႇပႅတ်ႇလွၵ်းၼႆႉ။ ပေႃးသႃႇသၼႃႇဝႃႈတႄႉတႄႉတႄႉ ၼႃးဢၼ်လီဢၼ်ၸႅတ်ႈ လိၼ်ဢၼ်လီတႄႉတႄႉၼႆႉ မီးယူႇပႅတ်ႇလွၵ်း။ လိၼ်ပႅတ်ႇလွၵ်းၼႆႉ ပဵၼ်ႁိုဝ်ၼႆ လိၼ်လွၵ်းထူၼ်ႈၼိုင်ႈၼၼ်ႉ မိူၼ်ၼင်ႇႁဝ်းႁႃးတိုၵ်ႉၽိုၵ်းၸၢင်ႉတိုၵ်ႉၵမ်ယူႇ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ဢမ်ႇပႆႇထူပ်းတြႃး ဢမ်ႇပႆႇၺႃးတြႃးတိူဝ်ႉ။ ၵူၺ်းၵႃႈ ယုမ်ႇဝႃႈ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ် တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃယုမ်ႇယမ်ၸိူင်ႉၼၼ် ယုမ်ႇယမ်ဝႃႈ ၸဵပ်း ၸဵပ်းၼႆႉ ပဵၼ်ဢၼတ်ႉတ မၼ်းၼၼ်ႉ။ ဝေႇတၼႃႇၼႆႉ ပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်။ ပွင်ႇဝႃႈ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆႉ ပဵၼ်ၵေႃႉဢၼ်ၽိုၵ်းတႃႇတေပဵၼ်ဢရိယႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်သေႃးတႃႇ ပဵၼ်လွင်ႈသေႃးတႃႇ ႁွင်ႉဝႃႈပဵၼ်သေႃးတႃႇ မၼ်းပႆႇထိုင်မၵ်ႉတိူဝ်ႉ ၵေႃႈမၼ်းၵႅမ်မၵ်ႉၼၼ်ႉ ၽိုၵ်းတႃႇတေလႆႈမၵ်ႉလႆႈၽူဝ်ႇ။ ဢၼ်ႁဝ်းယၢင်ႈ တိုၵ်ႉယၢင်ႈသဵၼ်ႈတၢင်းယူႇၼႆႉ ပိူၼ်ႈႁွင်ႉဝႃႈ ႁဝ်းၽႄႈတိုၼ်းမၵ်ႉဝႃႈ။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ၸရိူၼ်းမၵ်ႉ။ ပေႃးၵႂၢမ်းတႆးႁဝ်းၼႆႉ ၽႄႈတိုၼ်းမၵ်ႉဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼႃးလီၼိုင်ႈလွၵ်းဝႃႈၼႆႉ။ ႁဝ်းမႃးၸၢင်ႈတိုၵ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ လၢႆတၵႃႇႁဝ်းၶဝ် လႆႈမႃးလူႇမႃးတၢၼ်း လႆႈႁဵတ်းၸဝ်ႈတႃႇၼ လူႇတၢၼ်းၶဝ်ႈၼမ်ႉ ၽေႃးၸၼႃႇဢႃႁၢၼ် တႃႇသင်ႇၶႃႇယေႃးၵီႇႁဝ်းၶဝ် လႆႈသုင်းလႆႈၵိၼ် ဝၼ်းလႂ်သွင်ပွၵ်ႈ ၵၢင်ၼႂ်ၸဝ်ႉလႄႈ ၵၢင်ဝၼ်းၼႆႉၵေႃႈ ဢၼ်ၼႆႉၵေႃႈ ပွင်ႇဝႃႈ ႁဝ်းလႆႈမႃး ဝၢၼ်ႇၺႃး တီႈလိၼ်လီ လွၵ်းၼိုင်ႈၼင်ႇၵဝ်ႇဝႃႈ။ ဢၼ်ၼႆႉ လွၵ်းထူၼ်ႈသွင်ၼၼ်ႉလူး ၼႆႉ လွၵ်းထူၼ်ႈသွင်ၼႆႉ ပဵၼ်သေႃးတႃႇပတ်ႉတိၽူဝ်ႇ ၵေႃႉဢၼ်ႁွတ်ႈၸွတ်ႇထိုင်တီႈပဵၼ်ဢရိယႃႇပုၵ်ႉၵူဝ်ႇယဝ်ႉၼႆႉ တတ်းပႅတ်ႈဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆႉ ႁွင်ႉဝႃႈပဵၼ်ၼႃးလီသွင်လွၵ်း ဢဝ်ဝႃႈပဵၼ်သေႃးတႃႇပၼ်ႇ။ ၵမ်းၼႆႉ သေႃးတႃႇပၼ်ႇ သမ်ႉတေလႆႈၸၢင်ႈတိုဝ်းၵမ်ၼႆႉ တေသိုပ်ႇႁဵတ်းၵၢၼ်ၵႂႃႇတၢင်းၼႃႈၼၼ်ႉ ပိူၼ်ႈႁွင်ႉဝႃႈ ဢရိယႃႇသေႃးတႃႇပၼ်ႇၼၼ်ႉၼႆႉ ပေႃးဝႃႈၸၢင်ႈတိုဝ်းၵမ်တြႃးၵႂႃႇၼႆႉ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉ။ ပေႃးဝႃႈမိူဝ်ႈယင်းတိုၵ်ႉၸၢင်ႈတိုဝ်းၵမ်ယူႇ ပဵၼ်သတၵႃႇမိမၵ်ႉၼၼ်ႉ ပိူၼ်ႈႁွင်ႉဝႃႈ ၼႃးလီသၢမ်လွၵ်း။ ၵမ်းၼႆႉ ပေႃးႁွတ်ႈၸွတ်ႇထိုင်ၵႂႃႇတီႈ သတၵႃႇမိၽူဝ်ႇယဝ်ႉၼႆႉ ပဵၼ်ၼႃးလီသီႇလွၵ်းဝႃႈ။ လႄႈၵေႃႈ ပိူဝ်ႈဢၼ်မၼ်းတေၸၢင်ႈတိုဝ်းၵမ်ဢဝ် တင်ႈတႄႇပဵၼ်သေႃးတႃႇပၼ်ႇ တႃႇတေၶၢမ်ႈပူၼ်ႉၵႂႃႇၼႂ်းဢေႃးၶထၢင်ႇဢၼ်ၼိုင်ႈၼၼ်ႉ ၵွပ်ႈပိူဝ်ႈပုထုၸၼႃႇၼၼ်ႉ ၶၢမ်ႈပူၼ်ႉယဝ်ႉ ၼႂ်းၵႃႇမေႃးၶတူဝ်ၼႆႉ ႁွတ်ႈၸွတ်ႇထိုင်ၵႂႃႇတၢင်းၽင်ႇပုၼ်ႉယဝ်ႉ သမ်ႉၶိုၼ်းသိုပ်ႇ တႃႇတေ လုၺ်းၵႂႃႇတၢင်းၼႃႈ တႃႇတေၽၢႆးႁိူဝ်းၼႆႉ သိုပ်ႇၵႂႃႇတၢင်းၵုၼ်တၢင်းၼႃႈထၢင်ႇၼၼ်ႉ ၼႂ်းၽႃႉဝေႃးၶၼၼ်ႉ။ ပေႃးဝႃႈ ၶၢမ်ႈပူၼ်ႉၵႂႃႇၼႂ်းၽႃႉမေႃးၶယဝ်ႉၼႆၸိုင် ၼႂ်းၵိလေႇသႃႇ ဢၼ်ၵိုတ်းယူႇပႅတ်ႇတူဝ်ၼႆႉ မၼ်းတေယွမ်းၵႂႃႇၶိုင်ႈၼိုင်ႈ ၶိုင်ႈၼိုင်ႈမူတ်း။ ဢၼ်ၼႆႉ ပေႃးဝႃႈၸွတ်ႇထိုင်ၵႂႃႇတီႈပဵၼ်သၵတႃႇၵႃႇမိၽူဝ်ႇယဝ်ႉၼႆ ႁွင်ႉဝႃႈပဵၼ်ၼႃးလီသီႇလွၵ်းဝႃႈ။ ၵေႃႈၼႂ်းသၵတႃႇၵႃႇမိၽူဝ်ႇၼၼ်ႉ သမ်ႉၶိုတ်း သိုပ်ႇၵျၢင်ႉတိုဝ်းၵမ်တြႃးၵႂႃႇထႅင်ႈ တႃႇတေႁွတ်ႈၸွတ်ႇထိုင်တီႈ ပဵၼ်ဢၼႃႇၵၢမ်ႇၼၼ်ႉ ၵွပ်ႈပိူဝ်ႈမိူဝ်ႈယင်းတိုၵ်ႉၶတ်းၸႂ်ႁဵတ်းၵၢၼ်တြႃးယူႇၼၼ်ႉၼႆ ပိူၼ်ႈႁွင်ႉဝႃႈပဵၼ်ဢၼႃႇၵႃႇမိမၵ်ႉဝႃႈ။ ဢၼ်ၼႆႉပဵၼ်ၼႃးလီထူၼ်ႈႁႃႈဝႃႈ။ ၵေႃႈလႆႈ ပေႃးႁွတ်ႈၸွတ်ႇထိုင်ၵႂႃႇယဝ်ႉၼႆ ႁွတ်ႈထိုင်ၵႂႃႇတီႈပဵၼ်ဢၼႃႇၵႃႇမိၽူဝ်ႇၼၼ်ႉ ႁွင်ႉဝႃႈပဵၼ်ၼႃးလီႁူၵ်းလွၵ်းဝႃႈ။ ၵွပ်ႈပိူဝ်ႈဢၼ်လုၵ်ႉဢဝ်တီႈသၵတႃႇၵႃႇမိမၵ်ႉၵႂႃႇ ယဝ်ႉၵေႃႈ ၽၢႆႇၵႂႃႇတၢင်းမေႃးၶလူင်ထႅင်ႈမႄႈၼိုင်ႈ ၵႃႇမေႃးၶ ၽမေႃးၶ ဝိမေႃးၶၼၼ်ႉ ပေႃးၶၢမ်ႈပူၼ်ႉၵႂႃႇၼၼ်ႉၼႃႇ ၵိလေႇသႃႇမီးယူႇပႅတ်ႇတူဝ်ၼၼ်ႉ မၼ်းၵွႆပႅတ်ႈယူႇႁူၵ်းတူဝ် ၵိုတ်းထႅင်ႈသွင်တူဝ် ၼႂ်းၵိလေႇသႃႇၼၼ်ႉ ပေႃးပဵၼ်ဢၼႃႇၵႃႇမိၽူဝ်ႇ။ ၵမ်းၼႆႉ ဢၼႃႇၵႃႇမိၽူဝ်ႇၼၼ်ႉ သမ်ႉၶိုၼ်းသိုပ်ႇႁဵတ်းၵၢၼ်တြႃးထႅင်ႈၵႂႃႇၼၼ်ႉၼႆႉ ပိူၼ်ႈႁွင်ႉဝႃႈ ဢရထမၵ်ႉ။ ဢၼ်ၼၼ်ႉပဵၼ်ၼႃးလီၸဵတ်းလွၵ်း။ ပေႃးႁွတ်ႈၸွတ်ႇထိုင် ဢၼ်ၵိလေႇသႃႇယင်းၵိုတ်းၶၢင်ႉဝႆႉထႅင်ႈယူႇသွင်တူဝ်ပၢႆၼၼ်ႉ ၵိုတ်းမႃႇၼလႄႈသင်ၼႆ ထိၼမိတ်ႉထလႄႈသင် ၸိူဝ်းၼႆႉ ၼႂ်းၵိလေႇသႃႇ ဢၼ်ယင်းတိုၵ်ႉၶၢင်ႉဝႆႉယူႇၼၼ်ႉၼႆၵေႃႈ ပေႃးမၼ်းၶႃႈသတ်းတတ်းပႅတ်ႈ ဢၼ်ၼႆႉယဝ်ႉၼႆၸိုင် ႁွတ်ႈၸွတ်ႇထိုင်တီႈ ၼႂ်းဢဝိၸ်ႉၸႃႇမေႃးၶၼၼ်ႉၼႆၵေႃႈ ႁွတ်ႈၸွတ်ႇထိုင်တီႈၵုၼ်တီႈယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆ ၼႆႉႁွင်ႉဝႃႈပဵၼ်ဢရထၽူဝ်ႇဢႃႉ။ ဢၼ်ၼႆႉႁွင်ႉဝႃႈပဵၼ်ၼႃးလီပႅတ်ႇလွၵ်းၵမ်းလဵဝ်။ ဢၼ်ၼႆႉႁဝ်းၵႂႃႇဝၢၼ်ႇၺႃးလွၵ်းလႂ်ၼႆၵေႃႈ ၸိူဝ်ႉၽၼ်းဢၼ်ႁဝ်းလႆႈႁႃမႃးၸွမ်းပိူဝ်ႈဝႃႈၸွမ်းႁႅင်းႁဝ်း ၼႆႉပွင်ႇဝႃႈ ပေႃးႁဝ်းပုၵ်ႇသွမ်ႈၵႂႃႇတၢင်းလႂ်ၼႆၵေႃႈ ၵွပ်ႈပိူဝ်ႈၼႃးမၼ်းလီယဝ်ႉၼႆလႄႈ လိၼ်မၼ်းလီယဝ်ႉၼႆလႄႈ ၵူၺ်းၵႃႈၼႃးလီလိၼ်လီသေတႃႉၼႆၵေႃႈ သင်ဝႃႈမၼ်းမီးၽူၼ် 9 ပီၼႆၵေႃႈ မၼ်းၵေႃႈႁမ်ႉၶႅမ်ႉၼင်ႇၵဝ်ႇ။ မၼ်းၵေႃႈဢမ်ႇၸၢင်ႈၶိုၼ်ႈလႆႈတဵမ်တဵမ်ထူၼ်ႈထူၼ်ႈၼင်ႇၵဝ်ႇဢႃႉ။ ၽူၼ် 9 ပီၼႆႉ သမ်ႉပဵၼ်သင်ၼႆ ႁဝ်းမီးသေတၼႃႇ ၸိုၼ်ႈပွတ်ႇၶၢဝ်သႂ် ၵိူတ်ႇၶိုၼ်ႈမႃးၼႂ်းၸႂ်ႁဝ်းႁင်းၵူၺ်း။ ဢေႃႈ ဢၼ်လႂ်ထုၵ်ႇတီႈႁဵတ်း ဢၼ်လႂ်ထုၵ်ႇတီႈၸွႆႈ ဢၼ်လႂ်သမ်ႉထုၵ်ႇ ဢၼ်မၼ်းၶၢတ်ႇၵႂႃႇၼႆႉ ပဵၼ်ဢၼ်လႂ် ဢၼ်လႂ်မၼ်းထုၵ်ႇတီႈပဵၼ်ဢၵျွင်းဢၵျူဝ်း ထုၵ်ႇတီႈပဵၼ်ဢၵျူဝ်းၽွၼ်းလီတႄႉ ဢၼ်ၼႆႉ ႁဝ်းၵိူတ်ႇၶိုၼ်ႈမႃးၼႂ်းမၢၵ်ႇလမ်းႁူဝ်ၸႂ်ႁဝ်းဢႃႉ ဢမ်ႇမီးၽႂ်ၵႂႃႇဝင်းၶပ်ႉ ဢမ်ႇမီးၽႂ်ၵႂႃႇတဵၵ်းတဵင်ႁဝ်းဢႃႉ။ မိူၼ်ၼင်ႇ ဢႃႇၼႃႇဢမ်ႇၼၢတ်ႈ ၶုၼ်ဝၢၼ်ႈၶုၼ်မိူင်းၼႆႉ တဵၵ်းတဵင်ႁႂ်ႈႁဝ်းႁၢပ်ႇၵၢၼ်ၼႆႉသင် ႁႂ်ႈႁဝ်းသႂ်ႇၶွၼ်ႇသႂ်ႇသင်ၼႆႉ မၼ်းဢမ်ႇမီးၼႆႉ မၼ်းၵိူတ်ႇၶိုၼ်ႈတီႈၼႂ်းမၢၵ်ႇႁူဝ်ၸႂ်ႁဝ်းႁင်းၵူၺ်း။ ၼႆႉႁွင်ႉဝႃႈပဵၼ်ၼႃး ပဵၼ်ၽူၼ် 9 ပီၵေႃႈလီဝႃႈ။ ၵမ်းၼႆႉ ၽူၼ်ၵၢင်ပီၼႆႉ မိူၼ်ၼင်ႇႁဝ်းႁဵတ်းၼၢၼ်း တီႈလူႇသင်ၼိုင်ႈတီႈၼိုင်ႈတၢင်း ႁဝ်းဝႃႈလူႇဝတ်ႉၼႆႉ လူႇထမ်ႇမယုင်ႇၼႆႉ လူႇတီႈယူႇတၼ်းသဝ်းၼႆႉ ၸိူင်ႉၼႆ ႁဝ်းၵေႃႈဢဵၼ်းၼၢၼ်းဝႃႈ တီႈလူႇပဵၼ်ၵႃႈႁိုဝ်ၵေႃႈယဝ်ႉ ဢမ်ႇပဵၼ်သင် မၼ်းသဵင်ႈၵႃႈႁိုဝ်ၵေႃႈယဝ်ႉ ႁဝ်းတေဢဝ်ပုၼ်ႈၽွၼ်းလူႇသဵင်ႈသဵင်ႈ။ ၵမ်းၼႆႉ မိူဝ်ႈယင်းတိုၵ်ႉၸူၵ်းထူင်ၸူၵ်းထူင်ယူႇၼၼ်ႉၼႆႉ ဢမ်ႇလိူၵ်ႈဢမ်ႇလႄႇ ငိုၼ်းၶမ်းၼႆႉ တီႈႁဝ်းလႆႈႁဵတ်းႁႃမႃးၼၼ်ႉ ဢၢၼ်းတႄႉဢၢၼ်းတေသဵင်ႈယူႇ ဢၼ်ၼႆႉၼိုင်ႈ။ ၵူၺ်းၵႃႈ ပေႃးမၼ်းႁဵတ်းမႃးသမ်ႉ မၼ်းဢမ်ႇၵႃးၵၼ်ၼၼ်ႉ ၵူၺ်းၵႃႈ မၼ်းၶႂ်ႈသဵင်ႈၵႃႈႁိုဝ်သေတႃႉၼႆၵေႃႈ ၸႂ်ႁဝ်းဢမ်ႇတူၵ်းဝႃႈ ဢၢၼ်းလူႇဢဝ်လူး ပဵၼ်ႁိုဝ်ၵေႃႈယဝ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၽူၼ်ၵၢင်ပီၵေႃႈလီဝႃႈ။ ၵမ်းၼႆႉ ၽူၼ်ပၢႆပီၼႆႉ သင်ႁဝ်းလႆႈလူႇပူၼ်ႉတိၼ်ပူၼ်ႉမိုဝ်းႁဝ်းၵႂႃႇယဝ်ႉၼႆလႄႈ မၢင်ၽွင်ႈမၢင်ပွၵ်ႈၼႆႉ မၼ်းယုမ်ႇပုၵ်ႉၵူဝ်ႇၼႃႇၼေႃႈ၊ မၼ်းပဵၼ် ပိူၼ်ႈႁွင်ႉဝႃႈ မၼ်းယုမ်ႇပုၵ်ႉၵူဝ်ႇ။ ပေႃးႁဝ်းလူႇဢၼ်ဝႃႈၼၼ်ႉ ႁဝ်းတေလႆႈယိူင်းၸူးထိုင်သႃႇသၼႃႇပုတ်ႉထၸဝ်ႈ။ ပုၵ်ႉၵူဝ်ႇဢၼ်ဝႃႈၼႆႉ မၢင်ၽွင်ႈမၢင်ပွၵ်ႈၵေႃႈ ၸၢင်ႈတၢႆၵႂႃႇၵေႃႈမီး၊ မၢင်ၽွင်ႈမၢင်ပွၵ်ႈ ၸႂ်ႁဝ်းၸၢင်ႈပိူင်ႈၵႂႃႇ ၸွမ်းပုၵ်ႉၵူဝ်ႇၵေႃႉၼၼ်ႉၵေႃႈမီး။ ပေႃးပဵၼ်ၼၼ်မႃးၼႆ သေတၼႃႇႁဝ်းၸၢင်ႈတူၵ်းပႅတ်ႈ။ ၵွပ်ႈပိူဝ်ႈႁဝ်းႁဵတ်းၼၢၼ်းလူႇၵေႃႉၼႆႉ ၵေႃႉၼႆႉသမ်ႉ မိူၼ်ၸႂ်ႁဝ်းမႃးၸိူင်ႉၼႆၼႆႉ ႁဵတ်းႁႂ်ႈသေတၼႃႇႁဝ်းတူၵ်းလႆႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလူႇသင်ၵေႃႈယဝ်ႉၼႆႉ ႁဝ်းယိူင်းၸူးထိုင် သင်ႇၶႃႇတင်းမူတ်းတင်းသဵင်ႈ ယိူင်းၸူးထိုင် သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ဢမ်ႇၸႂ်ႈဝႃႈလူႇပုၵ်ႉၵူဝ်ႇၵေႃႉၼႆႉၵေႃႉၼၼ်ႉ ဢမ်ႇၸႂ်ႈၼႆႉ ႁဝ်းယိူင်းဢၢၼ်းထိုင် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ လူႇပုၼ်ႈတႃႇၸဝ်ႈသင်ႇၶႃႇတင်းမူတ်းတင်းသဵင်ႈ ပုၼ်ႈတီႈဢၼ်ပိူၼ်ႈလႆႈမႃးၵျၢင်ႉတိုဝ်းၵမ်ၼႆႉ ဢမ်ႇၸႂ်ႈဝႃႈလူႇၵေႃႉလဵဝ်ၼႆႉ ပေႃးႁဝ်းဝႆႉၸႂ်တီႈၼႆႈၼႆၸိုင် ၽူၼ် 9 ပီၵေႃႈလီ ၽူၼ်ၵၢင်ပီၵေႃႈလီ ၽူၼ်ပၢႆပီၵေႃႈလီၼႆႉ ဢၼ်ႁဝ်း ၼၼ်ႉႁဝ်းသူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉ လေႃးၵီႇသမ်ႇပတ်ႉတိၼႆႉၵေႃႈ တေတဵမ်ထူၼ်ႈဝႃႈ၊ လေႃးၵုတ်ႉတရႃႇသမ်ႇပတ်ႉတိၼႆႉၵေႃႈ တေတဵမ်ထူၼ်ႈၼင်ႇၵဝ်ႇဝႃႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း ပေႃးႁဝ်းလႆႈမႃးၶိုတ်းၵၢပ်ႈၶိုတ်းပၢၼ် ၼႂ်းသႃႇသၼႃႇပုတ်ႉထၸဝ်ႈၼႆႉ မၼ်းတေပဵၼ်ၸိူင်ႉၼႆ။ ၸွင်ႇဝႃႈ ၵူၺ်းၵႃႈပဵၼ်ႁိုဝ်ၵေႃႈယဝ်ႉယဝ်ႉ ပေႃးလွင်ႈတၢင်းထွမ်ႇၼႆႉ ႁႂ်ႈႁဝ်းယင်းတိုၵ်ႉမီးၵၢၼ်ၶႂ်ႈလႆႈၶႂ်ႈပဵၼ် ယင်းသူးတွင်းမုင်ႈမွင်းၼႆႉ ၶႂ်ႈပဵၼ်ၼႆႉပဵၼ်ၼၢႆႈယူႇၼႆၸိုင်ၼႆႉ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉၼႆႉၵေႃႈ ဢမ်ႇၸႂ်ႈဝႃႈပဵၼ်ႁူမျၢတ်ႈ မၼ်းယင်းတိုၵ်ႉမိူၵ်ႈယူႇ။ မိူၵ်ႈၵွပ်ႈပိူဝ်ႈသင် မၼ်းယင်းၶႂ်ႈၵိူတ်ႇၶႂ်ႈတၢႆယူႇ ၼၼ်ႉပွင်ႇဝႃႈ ယင်းတိုၵ်ႉမိူၵ်ႈယူႇ။ ပေႃးမိူဝ်ႈလႂ်လႄႈ ႁဝ်းထွမ်ႇ ႁဝ်းလႆႈယိၼ်းယဝ်ႉၼႆ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး ႁႂ်ႈႁဝ်းပေႃးမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ လွင်ႈတၢင်းဢၼ်ၵိူတ်ႇ ၵိူတ်ႇထဝ်ႈထဝ်ႈပဵၼ်တၢႆၼႆႉ ဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈတၢႆထႅင်ႈယဝ်ႉ။ ႁႂ်ႈႁဝ်းပေႃးမေႃလႆႈဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ပေႃးႁဝ်းလႆႈထွမ်ႇလႆႈယိၼ်းၸိူင်ႉၼင်ႇၼၼ်ၵွၼ်ႇ ၸင်ႇလႆႈဝႃႈပဵၼ်ႁူလီဝႃႈ။ ၵူၼ်းဢၼ်တေသပ်းလႅင်းၼႄထမ်းတြႃးၼၼ်ႉၼႆၵေႃႈ ၸင်ႇလႆႈဝႃႈပဵၼ်ထမ်ႇမပထိၵဝႃႈ။ ပဵၼ်ၵေႃႉဢၼ်မေႃသင်ႇမေႃသွၼ်တႄႉၼႆဝႃႈ ဢမ်ႇသုမ်းၶဝ်ႈသုၵ်းတၵႃႇဝႃႈ။ ပေႃးဢမ်ႇၸႂ်ႈၼႆ ပေႃးဢမ်ႇဝႃႈၸိူင်ႉၼၼ်ၼႆတႄႉၵေႃႈ ၵုမ်ႇၵႃႈသူၺ်ႇ ႁႂ်ႈလႆႈလူႇလႆႈတၢၼ်းယူႇတိၵ်းတိၵ်းၼႆတႄႉၵေႃႈ ဢမ်ႇလႆႈၼင်ႇၵဝ်ႇဝႃႈ ၽြႃးပဵၼ်ၸဝ်ႈဝႃႈ။ ဢမ်ႇၸႂ်ႈဝႃႈပဵၼ်ထမ်ႇမၵထိၵဝႃႈ။ ၵွပ်ႈပိူဝ်ႈယင်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးယူႇတိၵ်းတိၵ်းၼၼ်ႉလႄႈ ၵူၼ်းႁေႃးၵေႃႈမိူၵ်ႈ ၵူၼ်းထွမ်ႇၵေႃႈမိူၵ်ႈဝႃႈ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ပေႃးတေဢဝ်ၼႂ်းလွၼ်ႉမၼ်းဝႃႈတႄႉတႄႉ ပေႃးတေဢဝ်ၼႂ်းပရမတ်ႉထသဵတ်ႈၸႃႇမၼ်းဝႃႈတႄႉတႄႉ။ ၵွပ်ႈပိူဝ်ႈၼၼ် ႁဝ်းမႃးထတ်းတူၺ်းၼႂ်းတူဝ်ၼႂ်းၸႂ်ႁဝ်း တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ် ၵေႃႉလႂ်ၵေႃႉလႂ် ဢၼ်ႁဝ်းဝႃႈပဵၼ်ၸဝ်ႈပုတ်ႉထသႃႇသၼႃႇၼႆႉၼႆႉ ၵေႃႉလႂ်ၵေႃႈ သူးတွင်းမုင်ႈမွင်း ၶႂ်ႈလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး။ ၵၢၼ်လူႇၵၢၼ်တၢၼ်း ႁဝ်းလႆႈလူႇလႆႈတၢၼ်းၵႂႃႇၼၼ်ႉ ၵေႃႉလႂ်ၵေႃႈယုမ်ႇဝႃႈ ပေႃးႁဝ်းလႆႈလူႇလႆႈတၢၼ်းၼႆၼႆႉၵေႃႈ မၼ်းတေပဵၼ်လီယူႇၼႆႉ မၼ်းတေပဵၼ်လွင်ႈတၢင်းလီယူႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉတႄႉၵေႃႈ ႁႂ်ႈၶဝ်လႆႈထူပ်းတြႃးမၵ်ႉ တြႃးၽူဝ်ႇတြႃးႁေ ၵမ်းၼႆႉၵေႃႈ ၵမ်းလိုၼ်းသုတ်းႁဝ်းၵေႃႈ သမ်ႉယွၼ်းၸိူင်ႉၼၼ်။ ၵွပ်ႈၼၼ်ၼႆ ပဝ်ႉမၢႆယိူင်းဢၢၼ်းၶွင်ၸဝ်ႈပုတ်ႉထသႃႇသၼႃႇလႄႈသင် ယိူင်းဢၢၼ်းၶွင်ပုတ်ႉထၸဝ်ႈၵူႈသူႇသူႇၼၼ်ႉလႄႈသင် ၵွပ်ႈပိူဝ်ႈၶႂ်ႈႁႂ်ႈႁဝ်းဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး ႁႂ်ႈႁဝ်းပေႃးမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ ယႃႇပေမုင်ႈမွင်းသူးတွင်း ၶႂ်ႈပဵၼ်သင်ထႅင်ႈယဝ်ႉ တင်းၽဝၸၢတ်ႈပၢၼ်ၼႃႈၼႆႉ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈယူႇၼႆႉ ႁဝ်းလူဝ်ႇၶတ်းၸႂ် လူဝ်ႇၸိမ်းတူၺ်း ဢရသတြႃး ဢၼ်လႆႈဢမ်ႇလႆႈတႄႉၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ။ ၵွပ်ႈပိူဝ်ႈၼၼ် ႁဝ်းမႃးၶဝ်ႈႁူမ်ႈၵျၢင်ႉတိုဝ်းၵမ်တြႃးၼၼ်ႉၼႆႉၵေႃႈ ႁဝ်းႁဵတ်းမႃးတင်းၼမ်လႄႈသင် ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၼၼ်ႉလႄႈသင် ဢၼ်ႁဝ်းယင်းတိုၵ်ႉၶတ်းၸႂ်လႆႈႁဵတ်းယူႇၼၼ်ႉလႄႈသင်ၼႆႉ ပေႃးႁဝ်းမႃးထတ်းတူၺ်း လွင်ႈတၢင်းလေႃးၽႁဝ်းလႄႈသင် လွင်ႈတၢင်းတေႃးသ မေႃးႁ မႃႇၼ တိတ်ႉထိ လွင်ႈဢၼ်ၶီၸႂ်လမ် ၶႂ်ႈၸႂ်ၵမ် လွင်ႈဢၼ်ၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈဢၼ်ၵိလေႇသႃႇ တီႈမၼ်းထင်ဝႆႉယူႇ ၶၢဝ်းယၢမ်းမၼ်းႁိုင်တၢၼ်ႇၼႆႉၼႆႉ ပေႃးမႃးဝူၼ်ႉထတ်းသၢင်တူၺ်း ႁဝ်းႁဵတ်းၵမ်းလႂ်သေဢမ်ႇဝႃႈ လွင်ႈၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ ပေႃးမႃးထတ်းတူၺ်းၸႂ်ႁဝ်းၼႆႉ ၸႂ်ႁဝ်းၼႆႉသမ်ႉပိူင်ႈၵႂႃႇ ပိူင်ႈလွင်ႈတၢင်းဢၼ်ၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် ပေႃးယူႇပေႃးၵိၼ်ၵႂႃႇ ပေႃးၶႂ်ႈလႆႈပူၼ်ႉတီႈပူၼ်ႉလိူဝ်ပူၼ်ႉၽႅဝ်ၼႆႉ ဢၼ်ႁဝ်းၶီၸႂ်လမ်ၸႂ်ၵမ် တီႈမီးၸႂ်တေႃးသယႂ်ႇႁႅင်းၼႆႉၵေႃႈ ပဵၼ်ဢၼ်ၶျေႃႉလူင်း၊ ဢၼ်ႁဝ်းမီးလေႃးၽ မီးမိူဝ်ႈဢိမ်ႇမိူဝ်ႈတိုၵ်ႉၼၼ်ႉၼႆႉၵေႃႈ ၶျေႃႉလူင်း။ လွင်ႈမႃႇၼတိတ်ႉထိ တီႈဢၼ်ႁဝ်းမီးလွင်ႈတၢင်းယုမ်ႇယမ် တူဝ်ၸဝ်ႈၵဝ်ႇၼႆႉ ၵတ်ႉၶႅၼ်ႇယူႇၼၼ်ႉၼႆႉၵေႃႈ ၶျေႃႉလူင်း။ လွင်ႈမေႃးႁ တီႈဢၼ်ႁဝ်းဢမ်ႇႁူႉၼၼ်ႉၼႆႉၵေႃႈ ႁဝ်းၵေႃႈႁူႉမႃးၸွမ်းၼႆႉ ပွင်ႇဝႃႈ ႁဝ်းႁဵတ်းၵၢၼ်သင်သေၵေႃႈယဝ်ႉယဝ်ႉ ပွင်ႇဝႃႈ ဢၼ်ႁဝ်းႁဵတ်းၼႆႉ မၼ်းထုၵ်ႇတၢင်းယဝ်ႉ မၼ်းထုၵ်ႇသဵၼ်ႈတၢင်းယဝ်ႉ ယၢင်ႈတၢင်းၼႆႉ ၸပ်းဢဝ်မၢၼ်ႇယဝ်ႉ မႅၼ်ႈယဝ်ႉၼႆဝႃႈ။ ၼင်ႇႁိုဝ်လႄႈ ၵိလေႇသႃႇၼႆႉ မၼ်းပေႃးတေသုတ်းသဵင်ႈၵဵင်ႈႁၢႆၵႂႃႇၼႆႉ ဢၼ်ၼႆႉ မၼ်းမီးတီႈႁဝ်းၶတ်းၸႂ် ႁဝ်းတေၵႂႃႇယွၼ်းဢဝ်ဢမ်ႇလႆႈ။ ၸွင်ႇဝႃႈ တေလႆႈႁဵတ်းဢဝ် ၵျၢင်ႉဢဝ် တိုဝ်းဢဝ် ၵမ်ဢဝ် မၼ်းၸင်ႇတေပူၼ်ႉလႆႈဝႃႈ ၼိပ်ႉပၢၼ်ႇၼႆႉ။ ႁဝ်းတေယွၼ်းဢဝ် ၶေႃဢဝ်ငိုၼ်း သိုဝ်ႉဢဝ်ၵေႃႈ ဢမ်ႇလႆႈၼင်ႇၵဝ်ႇၼၼ်ႉၼႃႇ။ ၸွင်ႇဝႃႈ ႁူႁဝ်းၼႆႉၵေႃႈ ႁဝ်းလူဝ်ႇမေႃထွမ်ႇဝႃႈ ထွမ်ႇယဝ်ႉ ႁႂ်ႈႁဝ်းမေႃဢိမ်ႇမေႃဝိူဝ်ႇ ထွမ်ႇယဝ်ႉ ႁႂ်ႈႁဝ်းမီးလွင်ႈတၢင်းၶတ်းၸႂ် မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးၼႆႉ မီးတႄႉယူႇၼႆ ပေႃးႁဝ်းၶတ်းၸႂ်ႁဵတ်း။ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉ။ ၼႂ်းၶၢဝ်းတၢင်းဢူႈ 2569 ဝႃႇ လိူဝ်လိူဝ်ပူၼ်ႉၵႂႃႇၼၼ်ႉၼႆႉ မၼ်းမီးယဝ်ႉ ဢရိယႃႇဝႃႈၼၼ်ႉ၊ မၼ်းမီးယဝ်ႉ ရႁၼ်းတႃႇဝႃႈၼၼ်ႉ၊ မၼ်းမီးယဝ်ႉ ဢရိယႃႇပုၵ်ႉၵူဝ်ႇ ၼိပ်ႉပၢၼ်ႇဝႃႈတႄႉ မၼ်းမီးယဝ်ႉ ယႃႇပေထၢင်ႇၸိူင်ႉၼၼ်ဝႃႈ။ မၼ်းယင်းတိုၵ်ႉမီးယူႇဝႃႈ ပေႃးႁဝ်းၶတ်းၸႂ်တႄႉ ႁဝ်းၵျၢင်ႉတိုဝ်းၵမ်တႄႉၵေႃႈ ဢီႈသင်ၵေႃႈ မၼ်းမီးတီႈႁဝ်းႁဵတ်း ႁဝ်းၵျၢင်ႉ ႁဝ်းတိုဝ်းၵမ်ဝႃႈ။ ၵွပ်ႈပိူဝ်ႈၼၼ်ၼႆႉ တီႈလႂ် ပေႃးႁဝ်းမႃးတူၺ်းၸႂ်ႁဝ်းၼႆႉ ၸႂ်ႁဝ်းယင်းဢမ်ႇပိူင်ႈ ၸႂ်ႁဝ်းယင်းတိုၵ်ႉမိူၼ်ၵဝ်ႇ ယင်းတိုၵ်ႉလိူင်ႇလိူဝ်ၵဝ်ႇ မိူၵ်ႈလိူဝ်ၵဝ်ႇၼႆႉ ပွင်ႇဝႃႈ သဵၼ်ႈတၢင်းတီႈႁဝ်းယၢင်ႈၵႂႃႇၼႆႉ ၽိတ်းယဝ်ႉ။ ၵွပ်ႈပိူဝ်ႈၵၢၼ်တြႃးၼႆႉၼႃႇ ၵၢၼ်သႃႇသၼႃႇပုတ်ႉထၸဝ်ႈ ၵၢၼ်တႃႇတေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼႆႉ မၼ်းတေႁဵတ်းႁႂ်ႈၸႂ်ႁဝ်းၵတ်းယဵၼ် ႁဵတ်းႁႂ်ႈၸႂ်ႁဝ်းဝၢင်းဝိူဝ်ႈ ႁဵတ်းႁႂ်ႈႁဝ်းမီးပိင်ႇၺႃႇ တၢင်းႁူႉတၢင်းမေႃ ႁဵတ်းႁႂ်ႈႁဝ်းဢမ်ႇမီးလွင်ႈတၢင်းတုၵ်ႉၶၶၢၼ်ၸႂ်။ ဢၼ်ၼႆႉ မၼ်းၸင်ႇတေထုၵ်ႇသဵၼ်ႈတၢင်းသၢႆတၢင်းမၼ်းဝႃႈ။ ၸွင်ႇဝႃႈ ဢၼ်ႁဝ်းဝႃႈ ၵူၼ်းတီႈပဵၼ်သႃႇသၼႃႇပုတ်ႉထၸဝ်ႈၼႆႉၵေႃႈ ၵေႃႉလႂ်ၵေႃႈ သွၵ်ႈႁႃၵၼ်ၵူႈၵေႃႉ။ ၵူၺ်းၵႃႈ ႁဝ်းလူဝ်ႇႁႃၸပ်းလၢႆးၸပ်းမဵဝ်းမၼ်း မၼ်းၸင်ႇတေသၢင်ႇထုၵ်ႇ။ ပေႃးႁဝ်းဢမ်ႇႁႃၸပ်းလၢႆးၸပ်းမဵဝ်းမၼ်းၼႆ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ ပိူၼ်ႈသမ်ႉဝႃႈၵႂႃႇတၢင်းတူၵ်း၊ ၼိပ်ႉပၢၼ်ႇၵႂႃႇတၢင်းတူၵ်း သမ်ႉဝႃႈၵႂႃႇတၢင်းဢွၵ်ႇ မၼ်းၺႃးၵၼ်ၼႆပွၵ်ႈၼၼ်ႉၼႃႇ။ ၵုမ်ႇၵႃႈယွၼ်းၵၼ် ၵုမ်ႇၵႃႈပၼ်ယူႇၵေႃႈ မၼ်းၺႃးၵၼ်သေပွၵ်ႈၼၼ်ႉၼႃႇ။ ၵူၼ်းပၼ်ၵေႃႈဢမ်ႇမီး ၵူၼ်းယွၼ်းတႃႇတေလႆႈ ဢမ်ႇလႆႈဝႃႈ ဢမ်ႇမီးဝႃႈ ဢမ်ႇမီးတၢင်းမၼ်းဝႃႈ။ မၼ်းဢမ်ႇၸႂ်ႈမဵဝ်းလူဝ်ႇပၼ်ၵၼ်ၼႆႉ မၼ်းဢမ်ႇၸႂ်ႈမဵဝ်းလူဝ်ႇၶၢႆ မၢၵ်ႇမႆႉၸွမ်းၵၢတ်ႇ ႁဝ်းၶႂ်ႈၵႂႃႇသိုဝ်ႉမဵဝ်းလႂ်ၵေႃႈလႆႈ မၼ်းဢမ်ႇၸႂ်ႈဝႃႈ။ မၼ်းမိူၼ်ၼၼ်ၼႃႇ ႁဝ်းၵေႃႈလူဝ်ႇလႆႈထွမ်ႇ လႆႈၸၢင်ႈ လႆႈတိုဝ်း လႆႈၵမ်ဢဝ် ၼႆၸင်ႇတေထူပ်းဝႃႈ။ ၸွင်ႇဝႃႈ မီးတႃလူဝ်ႇမေႃတူၺ်းၼႆ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် တူၺ်းတၢင်းၽိတ်းၸဝ်ႈၵဝ်ႇၼမ်ၼမ်ဝႃႈ ယႃႇပေၵႂႃႇႁႃတၢင်းၽိတ်းပိူၼ်ႈဝႃႈ။ ဢီႈသင်ၵေႃႈ မၼ်းလုၵ်ႉတီႈၸဝ်ႈၵဝ်ႇၼႆႉမႃးဝႃႈ ဝၢၼ်ႈမိူင်းတႄႉ မၼ်းၵတ်းယဵၼ်ယူႇ ၵွပ်ႈပိူဝ်ႈၵူၼ်းမၼ်း ဝၢၼ်ႈမိူင်းတႄႉ မၼ်းလီယူႇဝႃႈ ၵူၼ်းမၼ်းလီၵူၺ်းဝႃႈ ၵွပ်ႈပိူဝ်ႈဢႃႇၼႃႇဢမ်းၼၢတ်ႈ ၵႂႃႇယူႇၸပ်းၵူၼ်းဢၼ်ဢမ်ႇလီၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ တုၵ်ႉၶဝႃႈ။ တီႈတႄႉတႄႉ ဝၢၼ်ႈမိူင်းၵေႃႈ မၼ်းပဵၼ်ႁင်းမၼ်းယူႇၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၵူၼ်းႁဝ်း မၼ်းလီၼိုင်ႈၵေႃႉၼႆလႄႈ မၼ်းၵေႃႈႁဵတ်းႁႂ်ႈဝၢၼ်ႈမိူင်းလေႃးၵလူင်ၼႆႉ တုၵ်ႉၶပႅတ်ႈသဵင်ႈသဵင်ႈ။ ပေႃးၶုၼ်လူၵ်ႈဢမ်ႇလီၼႆၵေႃႈ ၵူၼ်းၼႂ်းလူၵ်ႈလုမ်ႈၾႃႉၼႆႉ တုၵ်ႉၶၵၼ်သဵင်ႈသဵင်ႈ။ ပေႃးၶုၼ်မိူင်းဢမ်ႇလီၼႆၵေႃႈ ၵူၼ်းၼႂ်းဝၢၼ်ႈၼႂ်းမိူင်းၵေႃႈ တုၵ်ႉၶၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈၼၼ် မၼ်းလုၵ်ႉမႃးတီႈပုၵ်ႉၵူဝ်ႇၵေႃႉလႂ်ၵေႃႉၼိုင်ႈလႄႈ ၵွပ်ႈပိူဝ်ႈပုၵ်ႉၵူဝ်ႇၵေႃႉၼၼ်ႉ မီးဢႃႇၼႃႇဢမ်းၼၢတ်ႈ ဢႃႇၼႃႇၸၢၵ်ႈႁႅင်းပူၼ်ႉတီႈၼႃႇၼႆလႄႈ သမ်ႉၵႂႃႇတူၵ်းတီႈဢၼ်ၵူၼ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီး မီးၸႂ်မဵတ်ႉတႃႇၵရုၼႃႇ မီးၸႂ်ဢီးလူပိူၼ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းၶူင်ႇ ၵူၼ်းၼႂ်းလေႃးၵ တင်းမူတ်းတင်းသဵင်ႈၵေႃႈ တုၵ်ႉၶၼၼ်ႉ။ ယူႇလၢႆလႄႈ ဢၼ်ႁဝ်းလူဝ်ႇၶိုၼ်းတူၺ်းၼႆႉ ႁဝ်းလူဝ်ႇလပ်းတႃလႄႈ ယၵ်ႉတူၺ်းၸႂ်ႁဝ်း တီႈမၼ်းပဵၼ်ယူႇမီးယူႇ။ ၵွပ်ႈပိူဝ်ႈၵိူတ်ႇမႃး ၽဝၸၢတ်ႈၼႆႉ ဢသၢၵ်ႈႁဝ်း မိူဝ်ႈလဵဝ်တႄႉၵေႃႈ မၼ်းဢမ်ႇထိုင်ပႃး ႁဝ်းၵေႃႈတေလႆႈၽၢတ်ႇၵၼ် တေလႆႈတၢႆဢႃႈ ဢမ်ႇမီးၽႂ်ပူၼ်ႉလႆႈ။ ၵွပ်ႈပိူဝ်ႈၼၼ် ၼႂ်းၸူဝ်ႈဢၼ်ႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉ ၵၢၼ်ဢၼ်လႂ်ႁဝ်းဢမ်ႇပႆႇလႆႈႁဵတ်း ႁဝ်းလူဝ်ႇၶတ်းၸႂ်ႁဵတ်း။ ၵၢၼ်ဢၼ်မၼ်းမျၢတ်ႈလိူဝ်သေပိူၼ်ႈၼႆႉ ႁဝ်းလူဝ်ႇလႆႈလိူၵ်ႈဢဝ်ဢႃႈ။ ၵၢၼ်တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ၵၢၼ်ၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းယၢမ်ႈမိုတ်ႈမႃးမူတ်းယဝ်ႉဢႃႈ။ တီႈဢၼ်ႁဵတ်းႁႂ်ႈႁဝ်းလႆႈၵိူတ်ႇထဝ်ႈပဵၼ်တၢႆထႅင်ႈၼၼ်ႉၼႆႉၵေႃႈ ႁဝ်းလူဝ်ႇၶတ်းၸႂ်ဝႃႈ ဢမ်ႇၸႂ်ႈဝႃႈႁဵတ်းၵၢၼ်တြႃးလႄႈ တေလႆႈပွႆႇၽၢပ်ႈပႅတ်ႈမူတ်းမူတ်းသဵင်ႈသဵင်ႈလႄႈ ဢမ်ႇဢဝ်သင်တႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵႃႈပၢၼ်မိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉၵေႃႈ မၼ်းတိုၵ်ႉမီးယူႇတင်းၼမ်ၼႃႇ။ မိူၼ်ၵူၼ်းဝၢၼ်ႈၵူၼ်းၶူင်ႇ ၵူၼ်းမိူင်းသႃႇဝတ်ႉထီႇၶဝ်ၼၼ်ႉလႄႈသင် လႄႈ မႁႃႇၼၢင်းဝိသႃႇၶႃႇၶဝ်ၼၼ်ႉလႄႈသင် ဢၼႃႇထပိၼ်ႇတိၵႃႇသထေးၶဝ်ၼၼ်ႉလႄႈသင်ၼႆႉ ပိူၼ်ႈၵေႃႈပဵၼ်ဢရိယႃႇ ပိူၼ်ႈၵေႃႈယင်းတိုၵ်ႉႁဵတ်းပၢႆးမၢၵ်ႈမီးလီပဵၼ် ပိူၼ်ႈၵေႃႈယင်းတိုၵ်ႉမီးလုၵ်ႈမီးလၢင်းယူႇ မီးၽူဝ်မီးမေးယူႇ။ ဢမ်ႇၸႂ်ႈဝႃႈ ႁဝ်းႁဵတ်းၵၢၼ်တြႃးလႆႈတြႃးၼႆႉ ႁဝ်းတေပွႆႇၽႃႈဝၢၼ်ႈၽႃႈမိူင်း ႁဝ်းတေပွႆႇၽႃႈႁေႃၽႃႈႁိူၼ်း ပွႆႇၽႃႈလုၵ်ႈပႃႈမေးပႃႈၽူဝ်ႁဝ်း ဢမ်ႇၸႂ်ႈ။ တီႈတႄႉတႄႉ မၼ်းတေႁဵတ်းႁႂ်ႈၸႂ်ႁဝ်းၵတ်းယဵၼ် မၼ်းတေဢမ်ႇတုၵ်ႉၶပေႃးသွင်ၼၼ်ႉၼႃႇ။ ပေႃးႁဝ်းလႆႈထူပ်းလႆႈၺႃး ပေႃးႁဝ်းၶၢမ်ႈပူၼ်ႉလႆႈၼႂ်းၵႃႇမေႃးၶၵေႃႈ မၼ်းတေႁဵတ်းႁႂ်ႈႁဝ်းၵတ်းယဵၼ် သၢမ်းသႃႇၵေႃႈ ၸင်ႇဝႃႈ မီးမၢၵ်ႇတႃၵေႃႈ ႁဝ်းလူဝ်ႇမေႃတူၺ်းတၢင်းၽိတ်းၸဝ်ႈၵဝ်ႇ။ ႁႂ်ႈမိူၼ်ၼင်ႇ တူဝ်ႁဝ်းၸႂ်ႁဝ်းၼႆႉ မိူၼ်ၼင်ႇၽႅၼ်ႇလိၼ်မိူင်း ဢီႈသင်မၼ်းယႃႉၶဝ်ႈ ဢီႈ ပိူၼ်ႈယႃႉ ပိူၼ်ႈၶုတ်း ပိူၼ်ႈၽဝ် ပိူၼ်ႈဢဝ်ၶွင်ဢဵၼ်ႇသဵတ်ႇ ၶွင်ဢၼ်ဢမ်ႇလီ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉၼၼ်ႉ ထွၵ်ႇလူင်းၼႆၵေႃႈ မၼ်းတုမ်ႉတိူဝ်ႉ ၽႅၼ်ႇလိၼ်မိူင်း တွၼ်ႈၶၢင်း တွၼ်ႈပွင်ႉလႃႇၼႆၽႂ်ၼႆႉ မၢၵ်ႇႁူဝ်ၸႂ်ႁဝ်းၼႆႉ မၼ်းတေလႆႈၵတ်းယဵၼ်မိူၼ်ၼင်ႇၼၼ်။ ဝႆႉၸႂ်ဝႃႈ ၼႂ်းၵူၼ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ သင်ဝႃႈပဵၼ်ၽူႈၸၢႆးၼႆၵေႃႈ ဝႆႉမိူၼ်ဢူႈႁဝ်းၵေႃႉၼိုင်ႈ၊ သင်ဝႃႈပဵၼ်ၽူႈယိင်းၼႆၵေႃႈ ဝႆႉမိူၼ်ၼင်ႇမႄႈႁဝ်းၵေႃႉၼိုင်ႈၼႆ။ ပေႃးႁဝ်းမေႃဝႆႉဝၢင်းၸိူင်ႉၼႆယဝ်ႉၼႆ ႁဝ်းဢမ်ႇၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ၊ ႁဝ်းဢမ်ႇၸၢင်ႈၵႂႃႇႁဵတ်းၸိူင်ႉလႄႈ ဢမ်ႇၸၢင်ႈၵႂႃႇႁႃဢဝ်တၢင်းၽိတ်းပိူၼ်ႈမႃးယဝ်ႉဢႃႈ။ လူဝ်ႇလႆႈၵႂႃႇၶေႉၶဵင်ႇသင်ပိူၼ်ႈၼႆ လူဝ်ႇလႆႈမေႃယူႇမေႃသဝ်းၵႂႃႇ။ ၼင်ႇႁိုဝ်လႄႈ ၵိူတ်ႇမႃးၽဝၸၢတ်ႈၼႆႉၼႆႉ မျၢတ်ႈၵေႃႈ ယႃႇပေႁႂ်ႈသုမ်းၼႆၼႃႇ။ ဢၼ်လႂ်မၼ်းလီလိူဝ်သေဢွၼ်တွၼ်းလိူဝ်သေၵဝ်ႇ ဢၼ်ၵုသူဝ်ႇဢၼ်ႁဝ်းယၢမ်ႈပႆႇယၢမ်ႈႁဵတ်းယၢမ်ႈၸၢင်ႈတိုဝ်းၵမ်ၼၼ်ႉ ႁဝ်းလူဝ်ႇၶတ်းၸႂ်ႁဵတ်းဝႆးဝႆးၶၼ်ၶၼ်ၼႆႉ။ ၵွပ်ႈပိူဝ်ႈၵုသူဝ်ႇဢၼ်ႁဝ်းပႆႇယၢမ်ႈႁဵတ်း ပႆႇယၢမ်ႈၸၢင်ႈတိုဝ်းၵမ်ၼႆႉ ၵုသူဝ်ႇတႃႇတေလႆႈမၵ်ႉလႆႈၽူဝ်ႇ။ ပေႃးႁဝ်းယၢမ်ႈႁဵတ်းၸၢင်ႈတိုဝ်းၵမ်မႃးတႄႉၵေႃႈ ႁဝ်းၵေႃႈတေဢမ်ႇလႆႈထူပ်းၵၼ်ၼႃႇ ၵႂႃႇၸွမ်းၽြႃးပဵၼ်ၸဝ်ႈမူတ်းမူတ်းဢႃႈ။ တီႈၵေႇသုတ်းမၼ်းၵေႃႈ ယူႇမိူင်းၽီဢႃႈ ယူႇႁဵတ်းၵေႃႉၼၢင်းဝိသႃၶႃႇၶဝ် ယူႇႁဵတ်းၵေႃႉၼႃႇထပိၼ်ႇတိၵႃႇသထေးၶဝ် ယူႇႁဵတ်းၵေႃႉၶုၼ်ႁေႃၶမ်းပိမ်ႇပိသႃႇရၶဝ် ယူႇႁဵတ်းၵေႃႉၵူၼ်းမိူင်းၼႂ်းသႃႇဝတ်ႉထီႇၶဝ်ၼၼ်ႉၼႃႇ ႁဝ်းၵေႃႈယူႇၼႂ်းမိူင်းၽီမူတ်းယဝ်ႉ။ သင်ဝႃႈႁဝ်းလႆႈတြႃး မိူဝ်ႈၶၢဝ်းယၢမ်းပုတ်ႉထၸဝ်ႈႁဝ်းတိုၵ်ႉမီးယူႇၼၼ်ႉ ၵွပ်ႈပိူဝ်ႈႁဝ်းၵေႃႈဢမ်ႇပႆႇယၢမ်ႈႁဵတ်းတႄႉတႄႉၼၢၼ်းၼႃးလႄႈ ႁဝ်းၵေႃႈယင်းတိုၵ်ႉမႃးၶၢင်ႉၶမ်ဝႆႉယူႇၸိူင်ႉၼႆ။ ၵွပ်ႈပိူဝ်ႈၼၼ် ဢၼ်လႆႈဢမ်ႇလႆႈတႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ ႁႂ်ႈႁဝ်းမေႃယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ။ ယုမ်ႇၶႃႈၼၼ်ႉၵေႃႈလႆႈယဝ်ႉဝႃႈ။ ပုတ်ႉထၼႆႉ ပဵၼ်ၵေႃႉႁူႉၵေႃႉတိုၼ်ႇ ၽႃႇသႃႇၸႅင်ႈလႅင်းတီႈၵတ်းယဵၼ်ဝႃႈ။ ဢၼ်ၼႆႉၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ။ ၵူၼ်းဢၼ်ဝႃႈၼႆႉ ႁဝ်းပဵၼ်ၵူၼ်းပုတ်ႉထ ၵေႃႉႁူႉၵေႃႉတိုၼ်ႇ ႁူႉဝႃႈၶၼ်ႇထႃႇႁႃႈပိူင် တိုၼ်ႇ ပုတ်ႉထၸဝ်ႈၼႆႉ ဢမ်ႇတၢႆဢေႃႈ၊ ႁွင်ႉဢမတၼႆႉ ႁွင်ႉဝႃႈတိုၼ်ႇ ဢမ်ႇတၢႆဢေႃႈ။ ၽႃႇသႃႇၼၼ်ႉ ၸႅင်ႈလႅင်းတီႈၵတ်းယဵၼ်၊ ၸႅင်ႈလႅင်းတီႈၵတ်းယဵၼ်ၼႆႉ ပဵၼ်ႁိုဝ်လႃႇ၊ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်တုၵ်ႉၶၼႆႉ မၼ်းၸႅင်ႈလႅင်းလီလီ။ ၵူၺ်းၵႃႈ မၼ်းၸႅင်ႈလႅင်းလီလီ မၼ်းႁၼ်လီလီ မၼ်းႁၼ်ၸႅတ်ႈၸႅတ်ႈ၊ ဢၼ်ႁၼ်ၸႅတ်ႈၸႅတ်ႈၼႆႉ ပွင်ႇဝႃႈၸႅင်ႈလႅင်းဝႃႈ။ ၵူၺ်းၵႃႈ ႁၼ်ယူႇၸိူင်ႉၼၼ်ၼႃႇ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းႁၼ်ယၢပ်ႇၼႃႇ။ ၵွပ်ႈပိူဝ်ႈသင်လႄႈ မၼ်းယၢပ်ႇဢႃႈ၊ ၵွပ်ႈပိူဝ်ႈ ဢတ်ႉတၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတဝႃႈ။ ၽႅၼ်ႇလိၼ်မိူင်း ဢၼ်ၼၵ်းၵႂႃႇ 240,000 ၼႃၵႂႃႇ 240,000 ယူဝ်ႇၸၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ။ မၼ်းႁူမ်ႇႁပ်ႉတပ်ႉဝႆႉ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းလိူဝ်ဢူၵ်းလိူဝ်ၸႂ်မႃးၼႆၵေႃႈ ႁဝ်းသမ်ႉၶိုင်ပွင်ၵၢၼ် ၶႂ်ႈပၢႆႈ ၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈယၢင်ႈ၊ ပေႃးၼင်ဢဝ်ၵူၼ်ႈ ႁၢမ်ႈလုၵ်ႉ၊ ပေႃးလုၵ်ႉဢဝ်ၵူၼ်ႈ ႁၢမ်ႈယၢင်ႈ၊ ပေႃးယၢင်ႈဢဝ်ၵူၼ်ႈ ႁၢမ်ႈၼွၼ်းၼႆၼႃႇ ဢဝ်ၸႂ်ႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းဢမ်ႇႁၼ်လႆႈငၢႆႈငၢႆႈဝႃႈ။ ဢၼ်တေၸႅင်ႈလႅင်း တီႈဢၼ်ၸႅတ်ႈၸႅတ်ႈမၢၼ်ႇမၢၼ်ႇ တီႈမၼ်းမီးယူႇပဵၼ်ယူႇၼၼ်ႉ ႁၼ်ယူႇၸိူင်ႉၼၼ်ၵူၺ်းၵေႃႈ ဢမ်ႇမေႃဝူၼ်ႉဝၢင်းတႅပ်းတတ်းဝႃႈ။ ပေႃးႁၼ်ယူႇၵေႃႈ မၼ်းတိုၵ်ႉပဵၼ်ၸဵပ်းၵဝ်ယူႇ၊ ပဵၼ်ၸဵပ်းၵဝ် သႅပ်ႇၵဝ် ၵႅၼ်းၵဝ် တူဝ်ၵဝ်ဢႃႈၼႆႉ။ ပေႃးဝႃႈတိုၵ်ႉပဵၼ်ၵဝ်ၸိူင်ႉၼၼ်ၼႆႉ ဢမ်ႇၸႂ်ႈဝႃႈပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ မၼ်းတိုၵ်ႉပဵၼ်ၵူၼ်းလိပ်းၵူၼ်းလႅင်ယူႇၵူၺ်းဝႃႈ။ ပေႃးဝႃႈပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈၼၼ်ႉ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတဝႃႈ ၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ပုတ်ႉထသႃႇသၼႃႇ ဢၼ်ၸႅတ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းၵေႃႈ လူဝ်ႇမေႃဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈ။ မၢင်ၽွင်ႈ ပေႃးႁဝ်းမႃးၼင်ႈတြႃးယဝ်ႉၼႆၸိုင်ၼႆႉ ၵမ်းၸဵပ်းႁၢႆ ၸဵပ်းႁၢႆ ၸဵပ်းမႃးပဵၼ်ၵမ်း ႁၢႆၵႂႃႇပဵၼ်ၵမ်း ၸဵပ်းမႃးပဵၼ်ၵမ်း ႁၢႆၵႂႃႇပဵၼ်ၵမ်းၼႆႉ ဢၼ်ၼၼ်ႉ ပွင်ႇဝႃႈ မၼ်းၸဵပ်းလီလႄႈပဵၼ် မၼ်းတုၵ်ႉၶလီလီလႄႈပဵၼ် မၼ်းပဵၼ်သမႃႇထိ ဢွၼ်ႁူဝ်ပႅတ်ႈဢၼ်ၼၼ်ႉ။ မၼ်းႁၼ်ယူႇ ၵူၺ်းၵႃႈ မၼ်းဝူၼ်ႉ ဝူၼ်ႉၵေႃႈဝူၼ်ႉၸပ်း ၵွပ်ႈပိူဝ်ႈႁႅင်းၸဵပ်းမၼ်းဢမ်ႇပေႃးၼႆလႄႈ မၼ်းဝူၼ်ႉၼႆၵေႃႈ ႁၢႆပႅတ်ႈ ႁၢႆပႅတ်ႈဢႃႈ။ ပေႃးပဵၼ်ၼၼ်မႃးၼႆ ၶႂ်ႈလပ်းၶႂ်ႈၼွၼ်းပႅတ်ႈ။ ပေႃးယိၼ်းသဵင်သင်မႃး တုမ်ႉတိူဝ်ႉဢဝ်တူၵ်းၸႂ် မၢင်ပွၵ်ႈၵေႃႈ ပိူၼ်ႈႁွင်ႉဝႃႈ တူၵ်းပဵၼ်ၽဝင်းပႅတ်ႈဢႃႈ။ ဢၼ်ၼၼ်ႉၵွပ်ႈပိူဝ်ႈသင် ၵွပ်ႈပိူဝ်ႈဢဝ်သမႃႇထိဢွၼ်ႁူဝ်။ ၵေႃႈၼႆ မၢင်ၽွင်ႈမၢင်ပွၵ်ႈ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းယၢမ်ႈမိုတ်ႈၵူၺ်း ဢၼ်ႁဝ်းယၢမ်ႈမၢတ်ႈတူၺ်းတူၺ်းတွင်းတွင်းၸိူဝ်းၼၼ်ႉ ပေႃးမၼ်းမႃးၼႆ ႁဝ်းသမ်ႉၵႆႉၵႂႃႇႁႃမၼ်းၵမ်းလဵဝ်။ မၢင်ၽွင်ႈမၢင်ပွၵ်ႈ ဢမ်ႇၶႂ်ႈႁႃၵေႃႈ မၼ်းတိုၼ်းတိုၵ်ႉၵႂႃႇႁႃမၼ်းၵမ်းလဵဝ်။ ဢၼ်ၼၼ်ႉပွင်ႇဝႃႈသင်လႃႇ ပွင်ႇဝႃႈဢဝ်သတိဢွၼ်ႁူဝ်ဝႃႈ ဝူၼ်ႉယူႇ ၵူၺ်းၵႃႈ မၼ်းဢမ်ႇႁၼ်တႄႉဝႃႈ။ ပေႃးပဵၼ်ၼၼ်မႃးၼႆ မၼ်းတေၶဵင်ႈပူၼ်ႉၼႃႇ ပေႃးဢဝ်သတိဢွၼ်ႁူဝ်။ မိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ဝူဝ်းၵေႃႈတိုတ်ႉၵႂႃႇတၢင်းလႂ်ၵေႃႈဢမ်ႇႁူႉဢႃႈ၊ တေတိုတ်ႉသၢႆႉတိုတ်ႉၶႂႃဢမ်ႇႁူႉ၊ တူၵ်းၶုၵ်းတူၵ်းလုမ်ၵေႃႈဢမ်ႇႁူႉဢႃႈ။ ပေႃးပဵၼ်ၼၼ်မႃး မၼ်းဢမ်ႇၶႂ်ႈၶၢမ်ႇလႆႈၼၼ်ႉၼႃႇ။ ယူႇလႆႈ ပေႃးမၼ်းၼင်ႈတြႃး မၼ်းတိုတ်ႉႁဝ်းၵႂႃႇတီႈၸဵပ်း ႁဝ်းဢမ်ႇၶႂ်ႈၶၢမ်ႇလႆႈ။ ပေႃးမၼ်းၸဵပ်းမႃး ယိူၼ်ႉလႆႈလႃႈလႃႈၵေႃႈ သမ်ႉၽိုၼ်ႉပႅတ်ႈ။ ဢၼ်ႁဝ်းယၢမ်ႈတူၺ်း ဢၼိၸ်ႉၸမႃးၼႆသင် တူၺ်းတုၵ်ႉၶမႃးၼႆသင် ၸိူင်ႉၼၼ် ၵႆႉပဵၼ်ၸိူင်ႉၼၼ်။ ထၢင်ႇဝႃႈၼိပ်ႉပၢၼ်ႇၼႆႉ မၼ်းမီးယုၵ်ႈမီးၼၢမ်ႇ၊ ထၢင်ႇဝႃႈၼိပ်ႉပၢၼ်ႇၼႆႉ မၼ်းမီးၼမ်ႉမီးတူဝ်၊ ထၢင်ႇဝႃႈမၼ်းမီးတီႈလႂ် ပေႃးႁဝ်းယၵ်ႉ ပေႃးမၼ်းႁၢႆၵႂႃႇၼႆ မၼ်းတေပဵၼ်တြႃး မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈလွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ မၼ်းတိုၵ်ႉပဵၼ်ၽွၼ်းဢၵျူဝ်းၶွင်တုၵ်ႉၶယူႇ၊ ႁဝ်းၵေႃႈယၢမ်ႈဝႃႈမႃးမိူဝ်ႈဝႃးၼၼ်ႉ ယၢမ်ႈႁေႃးမႃးမိူဝ်ႈဝႃးၼၼ်ႉ။ ၵွပ်ႈပိူဝ်ႈ ဢၼိၸ်ႉၸလႄႈတုၵ်ႉၶၼႆႉ တိုၵ်ႉပဵၼ်တူဝ်တုၵ်ႉၶသဵတ်ႈၸႃႇ တိုၵ်ႉပဵၼ်ၽွၼ်းဢၵျူဝ်းမၼ်းယူႇ၊ မၼ်းဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈႁဝ်းဢၵျွင်းမၼ်း။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ၽွၼ်းဢၵျူဝ်းမၼ်းတေသုတ်းၵႂႃႇၼၼ်ႉ ႁဝ်းသမ်ႉတေလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ႁွင်ႉဝႃႈတူဝ်သမုတယသဵတ်ႈၸႃႇၼၼ်ႉၼႃႇ။ ပွၵ်ႈၶိုၼ်းမႃးယူႇၵၢင်ၵၢင်ၼႃႇ။ တႃႇဢၼ်ႁဝ်းတေမေႃဝႆႉဝၢင်းၸႂ်ၼၼ်ႉၼႆၵေႃႈ ႁဝ်းယႃႇပေပွႆႇပူၼ်ႉ ႁဝ်းယႃႇပေပၢႆႈပူၼ်ႉ၊ ယဝ်ႉၵေႃႈ ႁဝ်းယႃႇပေၵႂႃႇၸမ်မၼ်းပူၼ်ႉ၊ ယႃႇပေဢဝ်သတိဢွၼ်ႁူဝ် ယႃႇပေဢဝ်သမႃႇထိဢွၼ်ႁူဝ်၊ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ မိူၼ်ၼင်ႇၵူၼ်းႁေႃႈၵႃး မိူၼ်ၼင်ႇၵူၼ်းႁေႃႈလေႃႉဝူဝ်းဢႃႈ။ ပေႃးဢဝ်သမႃႇထိဢွၼ်ႁူဝ်ၼႆၵေႃႈ မိူၼ်ဝူဝ်းၼၼ်ႉၼႃႇ၊ မၼ်းၶႂ်ႈလၢၵ်ႈၵႂႃႇတၢင်းလႂ်ၵေႃႈလၢၵ်ႈဢႃႈ။ ၵမ်းပေႃးႁၼ်ၵေႃႉႁၼ်ၵူႈမၼ်းယဝ်ႉၼႆၵေႃႈ မၼ်းၵေႃႈၵိုတ်းပႅတ်ႈဢႃႈ။ ပေႃးဢဝ်ၸႂ်ဝူဝ်းဝႃႈတႄႉ မၼ်းဢမ်ႇထိုင်ဢီႈပွၵ်ႈဢႃႈ၊ လုၵ်ႉတီႈၼႆႈၵႂႃႇၵၢတ်ႇၵူႇၵေႃႈဢမ်ႇထိုင်ဢႃႈ၊ တင်းဝၼ်းတင်းၶိုၼ်းၵေႃႈဢမ်ႇထိုင်။ ယႃႇပေဝႃႈတီႈၵႆတိူဝ်ႉ၊ လုၵ်ႉတီႈၸွင်ႁဝ်းၼႆႉ ၵႂႃႇတီႈမူၺ်ႇတေႃႇၵၢတ်ႇၵူႇၵေႃႈ ၵမ်းၼႆႉ ပေႃးမၼ်းပႆၵေႃႈ ပေႃးဢဝ်ၸႂ်မၼ်းဝႃႈတႄႉ မၼ်းတိုၼ်းဢမ်ႇၵႂႃႇလႆႈသိုဝ်ႈသိုဝ်ႈၼၼ်ႉ။ ၵမ်းမၼ်းႁၼ်ယႃႈၵေႃႈ ၵိုတ်းၵိၼ်ၼႄ၊ ႁၼ်ၼမ်ႉၵေႃႈ ၵိုတ်းၵိၼ်ၼႄ။ ပေႃးႁၼ်ၵေႃႉႁၼ်ၵူႈမၼ်းၵေႃႈ ဢမ်ႇၶႂ်ႈၵႂႃႇဝႃႈ။ မၼ်းတေပဵၼ်ၸိူင်ႉၼၼ်ပႅတ်ႈဢႃႈ ပေႃးဢဝ်ၸႂ်ဝူဝ်းဝႃႈ။ မၼ်းမိူၼ်ၼင်ႇသမႃႇထိၼႆႉ မိူၼ်ၼင်ႇဢဝ်ၸႂ်ဝူဝ်းဢႃႈ၊ သတိၼႆႉ သမ်ႉမိူၼ်မၢၵ်ႇလေႃႉဝူဝ်းဢႃႈ၊ မၼ်းပဵၼ်ၽူႈဢွၼ်ၼႃႇ မၼ်းပဵၼ်ၽူႈၸွမ်းၵၼ်ၼႃႇ သတိၼၼ်ႉ။ ပေႃးဢဝ်သတိဢွၼ်ႁူဝ်ၼႆၵေႃႈ မိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း၊ ပေႃးပိူၼ်ႈလၢၵ်ႈၵႂႃႇၵေႃႈ မၼ်းဢမ်ႇၸၢင်ႈမိူဝ်း၊ မၼ်းၵေႃႈၵႃႈတေၵိုတ်းပႅတ်ႈသေ ပေႃးပိူၼ်ႈလၢၵ်ႈ ပေႃးပိူၼ်ႈလၢၵ်ႈၵႂႃႇ မၼ်းၵေႃႈၵႂႃႇၸွမ်းၸိူင်ႉၼၼ်ၼႃႇ။ ပေႃးဢဝ်သတိဢွၼ်ႁူဝ်ၼႆ မၼ်းတေပဵၼ်ၸိူင်ႉၼၼ်၊ မိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ။ ၵေႃႈလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉ ပဵၼ်ၵေႃႉဢၼ်ထိင်းဝူဝ်း၊ မိုဝ်းၶွၼ်ၼိုင်ႈ ယပ်ႉၸိူၵ်ႈသွင်၊ မိုဝ်းၽၢႆႇသၢႆႉၼၼ်ႉ ယပ်ႉၸိူၵ်ႈ ဢၼ်တီႈမတ်ႉဝူဝ်းဝႆႉသွင်ဢၼ်ၼၼ်ႉ၊ မိုဝ်းၽၢႆႇၶႂႃ ယပ်ႉၶွၼ်ႉ။ ပေႃးတေဢၢႆႈၼၢၼ်းၵႂႃႇပၢႆးသၢႆႉၼႆၵေႃႈ တေလႆႈဢဝ်ၸိူၵ်ႈဢၼ်တိုတ်ႉမႃး။ ပၢႆးသၢႆႉ ယဝ်ႉၵေႃႈ ဢဝ်ၶွၼ်ႉၽတ်ႉပၢႆးၶႂႃ၊ သင်ဝႃႈ တေၵႂႃႇတၢင်းၶႂႃၼႆ တိုတ်ႉမႃးပၢႆးၶႂႃ သမ်ႉဢဝ်ၶွၼ်ႉၽတ်ႉပၢႆးသၢႆႉ။ သင်ဝႃႈ တေၵႂႃႇသိုဝ်ႈသိုဝ်ႈၼႆၵေႃႈ တေလႆႈတိုတ်ႉမႃးသိုဝ်ႈသိုဝ်ႈ ယဝ်ႉၵေႃႈ ၽတ်ႉၵႂႃႇတၢင်းၼႃႈ။ မၼ်းမိူၼ်ၼင်ႇ ပိင်ႇၺႃႇၼႆႉ မၼ်းတေပဵၼ်တူဝ်ၸိူင်ႉၼႆ။ မၢင်ၽဝ်ႇမၢင်ပွၵ်ႈၼႆႉ မၼ်းၵႆႉတိုတ်ႉႁဝ်းၵႂႃႇတီႈမၢၵ်ႇလေႃႉ၊ မၢင်ၽဝ်ႇမၢင်ပွၵ်ႈ မၼ်းတေတိုတ်ႉႁဝ်းၵႂႃႇတီႈဝူဝ်း၊ မၢင်ၽဝ်ႇမၢင်ပွၵ်ႈ မၼ်းတေပဵၼ်ၸိူင်ႉၼႆတိၵ်းတိၵ်း။ ပေႃးပဵၼ်ၼၼ်မႃး ႁဝ်းတေပွၵ်ႈၶိုၼ်းမႃးတီႈၵူၼ်းႁေႃႈမၼ်းၼႃႇ။ ႁဝ်းတေလႆႈပဵၼ်ၽူႈဢွၼ်မၼ်းၼႃႇ၊ ယႃႇပေႁႂ်ႈမၼ်းဢွၼ်ႁဝ်း။ ပေႃးမၼ်းဢွၼ်ႁဝ်း ပဵၼ်ၸိူင်ႉၼၼ်တိၵ်းတိၵ်းဢႃႈ။ ပေႃးသမႃႇထိႁႅင်းၵေႃႈ ၶႂ်ႈလပ်းၶႂ်ႈၼွၼ်းၼႆႉ ၸဵပ်းႁၢႆ ၸဵပ်းႁၢႆၼၼ်ႉၼႃႇ။ ပေႃးသတိႁႅင်းၼႆၵေႃႈ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈၼၼ်ႉၼႃႇ၊ ၵႂႃႇတိၵ်းတိၵ်း မၼ်းၶၢမ်ႇလႆႈဢႃႈ။ မိူဝ်ႈမၼ်းၵႂႃႇလႆႈလူမ်လူမ်တႄႉၵေႃႈ ၵႂႃႇလႆႈယူႇ။ ၵေႃႈၼႆ ပေႃးမၼ်းၵႂႃႇတူၵ်းလုၵ်းတူၵ်းဢုင် ၵႂႃႇတၢင်းယၢပ်ႇမႃးယဝ်ႉၼႆ ၶႂ်ႈယၢပ်ႇဢႃႈ။ ၽတ်ႉၸိုဝ်ႈၵေႃႈ ၶႂ်ႈလၢႆးဢႃႈ၊ မၼ်းၶႂ်ႈၵႂႃႇလႆႈဢႃႈ။ ႁဵတ်းၵႂႃႇႁဵတ်းမႃးၵေႃႈ ဢဝ်လူင်းပႅတ်ႈၼႆ ၵိုတ်းပႅတ်ႈၼႆ ၶႂ်ႈပဵၼ်ၸိူင်ႉၼၼ်။ ႁႂ်ႈႁဝ်းႁူႉတီႈပွင်ႇမၼ်းဝႃႈ ဢမ်ႇၸႂ်ႈဝႃႈ ႁဝ်းယၵ်ႉႁႂ်ႈမၼ်းလူႉ မၼ်းပဵၼ်တြႃး၊ ယၵ်ႉႁႂ်ႈမၼ်းၸဵပ်း ၸဵပ်းႁၢႆၼႆ ပဵၼ်တြႃး ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉပဵၼ်ဢၼိၸ်ႉၸ တုၵ်ႉၶယူႇ။ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶလႄႈၼႆႉ မၼ်းယၢမ်ႈမီးမႃးယဝ်ႉ။ မိူဝ်ႈသၸ်ႉၸၵလပိုၵ်ႈၼၼ်ႉ မၼ်းယူႇၼႂ်းဢွင်ႇပႅတ်ႇပိူင်ဢႃႈ။ သၸ်ႉၸၵလပိုၵ်ႈၼၼ်ႉ မၼ်းဢဝ်သၢႆၸိူၵ်ႈမတ်ႉတွင်ႉမၼ်းဝႆႉ ၵွပ်ႈပိူဝ်ႈမၼ်းဝႃႈ ပိင်ႇၺႃႇမၼ်းႁူႉၼမ်ၼႃႇဝႃႈ ပေႃးမၼ်းလုတ်းဢွၵ်ႇၼႆ ၵမ်ႇၽႃႇၼႆႉ မၼ်းတေတႅၵ်ႇဝႃႈ။ မၼ်းဝႃႈၸိူင်ႉၼၼ်ၼႃႇ။ မၼ်းၵေႃႈမီးလုၵ်ႈၼွင်ႉတပႄးၼႆႉၼမ်ၼႃႇ ဢွၼ်သွၼ်ပိူၼ်ႈတၢင်းၼႆႉတၢင်းၼၼ်ႉ။ လုၵ်ႈၼွင်ႉတပႄးမၼ်းၵေႃႈၼမ်ၼႃႇ။ ၵေႃႈၼႆ မၼ်းမႃးထူပ်းၺႃး ၸဝ်ႈသႃႇရိပုတ်ႉတရႃႇၶဝ် မၼ်းၸင်ႇတေထၢမ်ဝႃႈ ၸဝ်ႈပဵၼ်လုၵ်ႈၼွင်ႉၽႂ်ၼႆ။ ၵဝ်ၼႆႉပဵၼ်လုၵ်ႈၼွင်ႉၸဝ်ႈၵေႃးတမ။ ဝႃႇတ ၵေႃးတမ သူၼႆႉ ႁေႃးၸိူင်ႉလႂ် ဢၼတ်ႉတဝႃႇတ။ မၼ်းသမ်ႉႁေႃးဢၼိၸ်ႉၸလႄႈတုၵ်ႉၶ သၸ်ႉၸၵလပိုၵ်ႈၼၼ်ႉ။ သြႃႇသူသွၼ်ၼႆႉၽိတ်းၼႆဝႃႈ။ ႁဵတ်းတီႈတူဝ်ႁဝ်းပဵၼ်တူဝ်ႁဝ်း သမ်ႉဝႃႈဢမ်ႇၸႂ်ႈတူဝ်ႁဝ်းၸိူင်ႉႁိုဝ်ၼႆဝႃႈ၊ သွၼ်ၽိတ်းၼႆဝႃႈ။ ၵူၺ်းၵႃႈ မၼ်းသမ်ႉႁေႃးဢၼိၸ်ႉၸတုၵ်ႉၶၼၼ်ႉ သမ်ႉၶႂ်ႈၸႂ်ႈယူႇ၊ ပိူၼ်ႈၵေႃႈသမ်ႉယုမ်ႇတႄႉယူႇ။ ၵွပ်ႈဝႃႈ ၶွင်ၵူၼ်းႁဝ်းတႄႉ မၼ်းပဵၼ်ဢၼိၸ်ႉၸတုၵ်ႉၶတႄႉ မၢၼ်ႇတႄႉ။ ၵူၺ်းၵႃႈ မၼ်းသမ်ႉသၢၼ်ၶတ်းဝႃႈ ဢၼတ်ႉတၼႆႉ မၼ်းဢမ်ႇၸႂ်ႈ၊ သြႃႇသူၼႆႉသွၼ်ၽိတ်းဢႃႈ၊ မိူဝ်ႈၽုၵ်ႈမႃး ႁွင်ႉမႃးၸူးၵဝ်လႄႈ။ မၼ်းဝႃႈၸိူင်ႉၼၼ်။ သင်ဝႃႈပဵၼ်ၵူၼ်းတၢင်ႇၵေႃႉ ပေႃးဢမ်ႇပႆႇပဵၼ်ဢရိယႃႇၼႆၵေႃႈ ၽိတ်းႁူဝ်ၵၼ်ယဝ်ႉ။ တႃႉသြႃႇၼႃႇၼေႃႈ၊ ထၢင်ႇလဵၵ်ႉသြႃႇၸဝ်ႈၵဝ်ႇတူၺ်း။ ၵူၺ်းၵႃႈ ပဵၼ်လုၵ်ႈၼွင်ႉၽြႃးပဵၼ်ၸဝ်ႈ ပိူၼ်ႈပဵၼ်ရႁၢၼ်းတႃႇၼႃႇ။ မၼ်းၵေႃႈသမ်ႉၶိုၼ်းမႃးလဝ်ႈၼႄ ၽြႃးပဵၼ်ၸဝ်ႈ လႆႈယူႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈႁၼ်ထိုင်ဝႃႈ မၼ်းတေမီးဢၵျူဝ်းတင်းၼမ်ၼႆလႄႈ ၽြႃးပဵၼ်ၸဝ်ႈၵေႃႈ မိူဝ်းႁႃတႄႉ ဢမ်ႇမီးမႃႇၼ ၽြႃးပဵၼ်ၸဝ်ႈႁဝ်း။ သင်ဝႃႈ ၵေႃႉလႂ်လႄႈ ထုၵ်ႇလီပဵၼ်ဢရိယႃႇ၊ ၵေႃႉလႂ်ထုၵ်ႇလီလႆႈမၵ်ႉလႆႈၽူဝ်ႇ၊ မၼ်းတေပဵၼ်ဢၵျူဝ်းတႃႇၵူၼ်း ၵေႃႉၼိုင်ႈၵေႃႈယဝ်ႉဢႃႈ၊ မၼ်းၸဝ်ႈတိုၼ်းၸႂ်ႉမိူဝ်း ဢမ်ႇလူဝ်ႇၽိတ်ႈပၢင်းၵေႃႈတိုၼ်းမိူဝ်း။ ၽြႃးပဵၼ်ၸဝ်ႈၼႆႉ ၵေႃႈၼႆ ပေႃးထိုင်မိူင်းလႅင်းမႃးၼႆၵေႃႈ ၼင်ႇႁိုဝ်ပိူၼ်ႈပေႃးတေလႆႈႁူႉၼႆ ပိူၼ်ႈႁူႉၵၼ်သဵင်ႈသဵင်ႈဢႃႈ ၼႂ်းဝၢၼ်ႈၼႂ်းမိူင်းၼၼ်ႉ ဢွၼ်ၵၼ်မႃးထွမ်ႇ သၸ်ႉၸၵလပိုၵ်ႈၼၼ်ႉၼႆၵေႃႈ မၼ်းၵေႃႈသမ်ႉမီးၸိုဝ်ႈသဵင်လိုဝ်းလင်ဢႃႈ။ ၽြႃးပဵၼ်ၸဝ်ႈၵေႃးတမႁဝ်းၵေႃႈ ႁႃတီႈဝႃႈမၼ်းမီးဢႃႈ။ ၸႃႉဢၼ်ပဵၼ်ၵိူင်းတိတ်ႉထိၶဝ်ၼၼ်ႉ ၶဝ်ၵေႃႈတေၶႂ်ႈပဵၼ်ၽၢႆႇ သၸ်ႉၸၵလပိုၵ်ႈၼၼ်ႉ ဢွၼ်ၵၼ်မွၵ်ႇၵၼ် ၵၢဝ်ႇၵၼ်မႃး မႃးထွမ်ႇ မႃးတွင်ႈထၢမ်လွင်ႈဝႃႇတၵၼ်ၼၼ်ႉ ၸင်ႇတေမႃးႁူပ်ႉႁူဝ်ၼႂ်းသူၼ်ၼၼ်ႉၼႆၵေႃႈထၢမ် သၸ်ႉၸၵလပိုၵ်ႈ ၸင်ႇတေဝႃႈ ၸဝ်ႈႁဝ်းမီးဝႃႇတၸိူင်ႉႁိုဝ်လႃႇ။ ၵဝ်ၼႆႉမီးဝႃႇတ ဢၼတ်ႉတဝႃႇတ။ ၽိတ်းဢေႃႈ ၸဝ်ႈႁဝ်းသွၼ်ၼႆႉ။ ၵေႃႈၼႆ မၼ်းၸင်ႇတေၶိုၼ်းထၢမ် တီႈတႄႉၼႆႉ တူဝ်ႁဝ်းၼႆႉ ၸႂ်ႈယူႇ မၼ်းၵိုမ်း မၼ်းပဵၼ်ဢၼိၸ်ႉၸ ပဵၼ်တုၵ်ႉၶ။ ၵူၺ်းၵႃႈ ဢၼတ်ႉတ ဢၼ်ဝႃႈၼၼ်ႉ တူဝ်ၵဝ် တီႈတႄႉမၼ်းပဵၼ်တူဝ်ႁဝ်းလူး၊ ၸဵပ်းၵေႃႈႁူႉၸဵပ်းယူႇ၊ ထဝ်ႈၵေႃႈႁူႉထဝ်ႈယူႇ၊ ပဵၼ်ၵေႃႈႁူႉပဵၼ်ယူႇလူး၊ သမ်ႉဝႃႈဢမ်ႇၸႂ်ႈတူဝ်ႁဝ်းၼႆ ၽိတ်းဢေႃႈ ၸဝ်ႈႁဝ်းသွၼ်ၼႆႉ။ ၽြႃးပဵၼ်ၸဝ်ႈၸင်ႇတေဝႃႈ သၸ်ႉၸၵလပိုၵ်ႈ မိူဝ်ႈလဵဝ်ၼႆႉ ဢသၢၵ်ႈမႂ်းၵႃႈႁိုဝ်ယဝ်ႉ။ မၼ်းၵေႃႈတေမွၵ်ႈၵႃႈ 50 60 ပၢႆဢေႃႈၼႃႇ။ 50 60 ၶူၼ်ႁူဝ်မႂ်းၼၼ်ႉ မိူဝ်ႈလဵဝ်မၼ်းႁွၵ်ႇၶၢဝ်လူး၊ သင်ဝႃႈမၼ်းပဵၼ်ၶူၼ်ႁူဝ်မႂ်းတႄႉၼႆ ယႃႇပေႁႂ်ႈမၼ်းႁွၵ်ႇ မၼ်းလမ်ဝႆႉလႄႈ။ ႁဵတ်းသင်မၼ်းသမ်ႉတေႁွၵ်ႇၶၢဝ်ဢေႃႈၼႃႇ။ သင်ဝႃႈပေႃးမၼ်းပဵၼ်ၶွင်မႂ်းတႄႉ မႂ်းလူဝ်ႇသင်ႇမၼ်းလႆႈ။ မၢၵ်ႇတႃၼႆႉ ယႃႇပေႁႂ်ႈမၼ်းမူဝ်း။ ၶဵဝ်ႈဢၼ်မၼ်းမီးယူႇၼၼ်ႉ တင်းၼိူဝ်လႄႈတင်းတႂ်ႈၼႆႉ ယႃႇပေႁႂ်ႈမၼ်းဝၢင်ႇ၊ မၼ်းသမ်ႉမိူၼ်ၵဝ်ႇႁႃႉၼၼ်ႉ။ ၼိူဝ်ႉၼင်တီႈဢၼ်မႂ်းယၢမ်ႈၼုမ်ႇဝႆႉၼၼ်ႉ ယႃႇပေႁႂ်ႈမၼ်းႁဵဝ်ႇ၊ ပေႃးဝႃႈမၼ်းပဵၼ်ၶွင်မႂ်းတႄႉ။ သၸ်ႉၸၵလပိုၵ်ႈၼႆႉ ဢမ်ႇၸၢင်ႈတွပ်ႇဢဝ်ၼႃႇ။ ၸႃႉဢၼ်ပဵၼ်လုၵ်ႈၼွင်ႉတပႄးမၼ်းၸိူဝ်းၼၼ်ႉၵေႃႈ ဢွၼ်ၵၼ်ဝႃႈဢဝ်ၼႃႇ။ မၼ်းၵေႃႈဢမ်ႇၸၢင်ႈတၵ်ႉသဵင်ဢႃႈ။ ဢိူဝ်ႈၵေႃႈဝႃႈလႄႈ ဢမ်ႇဢိူဝ်ႈၵေႃႈဝႃႈၼႆ ဢဝ်ၵိုတ်းပႅတ်ႈဢဝ်ၼႃႇ။ ၵေႃႈၼႆ ပေႃးၶုၼ်ၽီၸင်ႇတေႁူႉ ၶုၼ်ၽီသႄႉၸႃးၼၼ်ႉ လူင်းမႃးၼႂ်းၼိူဝ်ၵၢင်ႁၢဝ် လုၵ်ႉဢဝ်တီႈမိူင်းၽီ တႃႇဝတိင်ႇသႃႇလႄႈ။ ႁဵတ်းမိူၼ်ၼင်ႇၽီလူးလူင်ၼႆလႄႈ ဢဝ်ၶွၼ်ႉတေမႃးတွႆႇပၼ်ႁူဝ်မၼ်း။ မိူဝ်ႈဝႃႈၸႂ်ႈၵေႃႈဝႃႈလႄႈ ဢမ်ႇၸႂ်ႈၵေႃႈဝႃႈလႄႈ မၼ်းၵေႃႈၵူဝ်ၵမ်းၼႆႉ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပေႃးလႆႈထၢမ်ၵေႃႈၼႆ ဢမ်ႇတွပ်ႇၼႆ ဢမ်ႇလႆႈဝႃႈ မၼ်းတေတႅၵ်ႇဢွၵ်ႇသဵင်ႈသဵင်ႈဝႃႈ ၼႂ်းႁူဝ်ၼႂ်းသင် ၼႂ်းတူဝ်ၼႆႉ ရၢင်ႇၵၢႆၼႆႉ။ ၵွပ်ႈပိူဝ်ႈၼၼ် ဢေႃႈ ၸႂ်ႈတႄႉ မၼ်းၸင်ႇတေယွမ်းၵၢၼ်ႉၵႂႃႇၼႆ။ ဢၼ်ၼႆႉမၼ်းမီးယူႇၼႂ်းဢွင်ႇပႅတ်ႇပိူင် သၸ်ႉၸၵ်ႉၵလပိုတ်ႈၼၼ်ႉ ဢၼ်တီႈၶဝ်ထၢမ်ဝႃႇတ။ ဢၼ်ၼႆႉႁဝ်းဝႃႈလွင်ႈတၢင်းတီႈဢၼ်ႁဝ်းၶႂ်ႈၶႆႈၼႄၼၼ်ႉ ၵွပ်ႈပိူဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတ။ ၵွပ်ႈဝႃႈ ဢၼိၸ်ႉၸလႄႈ တုၵ်ႉၶၼႆႉလႄႈဝႃႈ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ၵူၺ်းၵႃႈ ဢၼတ်ႉတဢၼ်ဝႃႈၼႆႉ ပေႃးပုတ်ႉထၸဝ်ႈႁဝ်း ဢမ်ႇပေႃႇၵိူတ်ႇၶိုၼ်ႈပဵၼ်မႃးၼႆတႄႉ ႁဝ်းၵေႃႈတေဢမ်ႇလႆႈထွမ်ႇလႆႈယိၼ်း တေဢမ်ႇလႆႈၸၢင်ႈလႆႈတိုဝ်းလႆႈၵမ်။ ႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ ဢၼတ်ႉတၼႆႉ မၼ်းလုၵ်ႉတီႈဝႃႇတပုတ်ႉထၸဝ်ႈမႃး။ ပေႃးဢၼိၸ်ႉၸလႄႈ တုၵ်ႉၶၼႆႉ မၼ်းတိုၼ်းပဵၼ်ၵၢၼ်မၼ်းယူႇယဝ်ႉ။ ပၸ်ႉၸေႇၵပုတ်ႉထၶဝ်ၵေႃႈ ဢဝ်ၸႂ်ႉတိုဝ်းၵမ်ၼႆလႄႈ ပဵၼ်ပၸ်ႉၸေႇၵပုတ်ႉထၵႂႃႇ။ ဢမ်ႇလူဝ်ႇတူၺ်းဢၼတ်ႉတ တူၺ်းဢၼိၸ်ႉၸ ဝူၼ်ႉဢၼိၸ်ႉၸ။ ဢေႃႈ မၼ်းၵိုမ်းမူတ်းၼႆ ယၵ်ႉတူၺ်းၸိူင်ႉၼၼ်ၵေႃႈ ပဵၼ်ပၸ်ႉၸေႇၵပုတ်ႉထ။ ၵွပ်ႈပိူဝ်ႈပၸ်ႉၸေႇၵပုတ်ႉထၼႆႉ ပဵၼ်ၽြႃးလဵၵ်ႉ တေလႆႈသၢင်ႈထႅမ်ပႃႇရမီႇ 2 ဢသင်ႇၶႆႇ 100,000 ၵမ်ႇၽႃႇ ထိုင်တေပဵၼ်ပၸ်ႉၸေႇၵပုတ်ႉထ။ ၵိူတ်ႇၼႂ်းၵမ်းလဵဝ်ၵၼ် ႁႃႈသူႇလႄႈသင် ၸဵတ်းသူႇလႄႈသင် 10 သူႇ 30 လႄႈသင် 400-500 သူႇလႄႈသင် မၼ်းၵိူတ်ႇလႆႈၽွမ်ႉၵၼ်လႄႈ။ ၵူၺ်းၵႃႈ ပေႃးပဵၼ်ပုတ်ႉထၸဝ်ႈဢၼ်ယႂ်ႇၼႆႉ မၼ်းၵိူတ်ႇလႆႈသွင်သူႇ ၵိူတ်ႇလႆႈသူႇလဵဝ်ၵၼ်။ ဢၼ်ၼႆႉ ႁဝ်းဝႃႈလူၺ်ႈလွင်ႈတၢင်းဢၼတ်ႉတၼႃႇ။ တၵႃႇႁဝ်းၶဝ်ၵေႃႈ ယၢမ်ႈၽိုၵ်းယၢမ်ႈၸၢင်ႈတိုဝ်းၵမ်မႃး။ ၸင်ႇဝႃႈ ဢၼိၸ်ႉၸလႄႈ တုၵ်ႉၶၼႆႉၼႆႉ မၼ်းပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ဝႃႇတပုတ်ႉထၸဝ်ႈႁဝ်းၼႆႉ မၼ်းပဵၼ်ဢၼတ်ႉတဝႃႇတ။ ၵူၺ်းၵႃႈ မၼ်းႁၼ်ယူႇ ဢဝ်ၽႃႈပႅတ်ႈ ဢမ်ႇပႅတ်ႈၼင်ႇၵဝ်ႇ။ ဢၼိၸ်ႉၸ တုၵ်ႉၶၵေႃႈ ၸႂ်ႈယူႇ၊ ၵူၺ်းၵႃႈ ၸႂ်ႈယူႇသေတႃႉၼႆၵေႃႈ မၼ်းပဵၼ်တီႈဢၼ်တႅပ်းတတ်းသိၼ်ၸႂ်လႆႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ တူဝ်ႁဝ်းၼႆႉ မၼ်းမၼ်ႈၵိုမ်းၸႂ်ယူႇ၊ မၼ်းပဵၼ်တုၵ်ႉၶၶၢၼ်ၸႂ်ၼႆႉ ၸႂ်ႈယူႇ၊ မၼ်းၵႂႃႇတိုၵ်းယူႇမွၵ်ႈၶႃႈၼၼ်ႉ၊ မၼ်းႁၼ်ယူႇၶႃႈၼၼ်ႉ။ ၵူၺ်းၵႃႈ မၼ်းမီးလွင်ႈတၢင်းတႅပ်းတတ်းဝႃႈ ဢၼ်ၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ႁဝ်းၼႆ မၼ်းမီးလွင်ႈတၢင်းတႅပ်းတတ်းၸိူင်ႉၼၼ်။ ၵူၺ်းၵႃႈ မီးပုတ်ႉထၸဝ်ႈႁဝ်းၼႆႉ ၸင်ႇလႆႈမႃးဝူၼ်ႉဝႃႈ ဢေႃႈ ဢၼ်ၼၼ်ႉ တီႈမၼ်းပဵၼ်ဢၼ်မၼ်ႈၵိုမ်းၼၼ်ႉ ၵွပ်ႈပိူဝ်ႈမၼ်းမၼ်ႈၵိုမ်း မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶၼႆႉ မၼ်းဝႃႈလႆႈ မၼ်းပဵၼ်ဢၼတ်ႉတၼႆႉ။ ဝႃႇတပုတ်ႉထၸဝ်ႈၼႆႉ မၼ်းပဵၼ်ဢၼတ်ႉတဝႃႇတ။ ၵွပ်ႈပိူဝ်ႈၼၼ်ၼႆႉ ဢၼတ်ႉတဝႃႇတၼႆႉ မၼ်းဢဝ်တီႈႁဵတ်ႇႁၢၵ်ႈငဝ်ႈဢၵျွင်း၊ ၵွပ်ႈပိူဝ်ႈ ဢၼိၸ်ႉၸ တုၵ်ႉၶၼႆႉ မၼ်းတိုၵ်ႉပဵၼ်ၽွၼ်းဢၵျူဝ်းတိၵ်းတိၵ်း။ မၼ်းဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတႄႉ။ ၵေႃႈဢမ်ႇၸၢင်ႈဝႃႈ ပေႃးဝႃႈမၼ်းတူၺ်းၵႂႃႇလႄႈ ႁဝ်းသမ်ႉဝူၼ်ႉဝၢင်းပဵၼ်ဢၼတ်ႉတလႆႈၼႆၵေႃႈ မၼ်းၵေႃႈၶဝ်ႈလၢႆးလဵဝ်ၵမ်းလဵဝ်။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းဢမ်ႇပဵၼ်ၼၼ်။ ပေႃးဝႃႈႁဝ်းယၢၵ်ႈတူၺ်းၼႆႉ ပေႃးဝႃႈမၼ်းလူႉၵႂႃႇ မၼ်းလူႉၵႂႃႇသေတႃႉ မၼ်းပဵၼ်ဢၼိၸ်ႉၸၵႂႃႇသေတႃႉၼႆ ၵူၺ်းၵႃႈ သတ်ႉထႃႇႁဝ်းမီးယူႇ မီးယူႇ ၵိူတ်ႇၶိုၼ်ႈယူႇ သတ်ႉထႃႇႁဝ်းသမ်ႉမီးလိူဝ်ၵဝ်ႇ။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းမၢၵ်ႇႁူဝ်ၸႂ်ၼႆႉ ဢမ်ႇပႆႇပိူင်ႈ ယင်းတိုၵ်ႉမိူၼ်ၵဝ်ႇ။ ပေႃးႁဝ်းထတ်းသၢင်တူၺ်းလီလီ ၵူၺ်းၵႃႈ မၼ်းၼၢၼ်းလူႉၼႃႇ ၵႃႈၸူဝ်ႈတေယၵ်ႉႁႂ်ႈလူႉ ၶိုဝ်းမၼ်းလူႉၵႂႃႇၼႆႉ ဢမ်ႇငၢႆႈငၢႆႈ။ မၢင်ပွၵ်ႈ ဢဝ်လဵၵ်ႉလူင်း လဵၵ်ႉလူင်း လဵၵ်ႉလူင်း ၸိူင်ႉၼႆၵေႃႈမီး။ တႃႇမၼ်းတေလူႉၵႂႃႇၼႆႉ မၼ်းဢမ်ႇငၢႆႈငၢႆႈ။ ၵူၺ်းၵႃႈ ပေႃးမႃးႁဵတ်းဢၼတ်ႉတၼႆႉတႄႉ ၵမ်းၵေႃႈ မၼ်းပေႃးလူႉဢႃႈ ပေႃးႁဝ်းၶၢမ်ႇလႆႈ။ ပေႃးႁဝ်းယၢမ်ႈၼင်ႈ 1 ၸူဝ်ႈမူင်း ပေႃးႁဝ်းမႃးၼင်ႈၼႆႉ မွၵ်ႈ 2 ၸူဝ်ႈမူင်းၼႆႉ ၼင်ႈထတ်းထတ်းၵၼ်ၼႆႉ 3 ဝၼ်း 4 ဝၼ်းၼႆႉ ႁဝ်းဢမ်ႇၽိုၼ်ႉၼႆႉ လူႉၵမ်းလဵဝ်။ လူႉၵႂႃႇယၵ်ႉ မၼ်းတိုၼ်းလူႉၵႂႃႇႁင်းမၼ်းၵမ်းလဵဝ်။ မၼ်းတိုၼ်းလူႉတိုၼ်းပဵၼ်ၵႂႃႇႁင်းမၼ်းၵမ်းလဵဝ်။ မၼ်းတေပဵၼ်ၸိူင်ႉၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၶိုဝ်းလႆႈပွင်ႇၸႅင်ႈလႅင်းၸႂ်ဝႃႈ ဝႃႇတပုတ်ႉထၸဝ်ႈၼႆႉ ပဵၼ်ဢၼတ်ႉတဝႃႇတ၊ ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈၼၼ်ႉၼႆႉၵေႃႈ ပဵၼ်ဢၼတ်ႉတ။ ဢရိယသင်ႇၶႃႇၶဝ်ၸဝ်ႈ တင်းမူတ်းတင်းသဵင်ႈၼႆႉ လႆႈႁူႉထၢၼ်ႇတြႃးဢွၼ်တၢင်းသုတ်း မိူၼ်ၼင်ႇၸဝ်ႈၵေႃးရၼ်ႇယၶဝ်ၵေႃႈ ၵွပ်ႈပိူဝ်ႈလႆႈထွမ်ႇယိၼ်း ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ ထိုင်တီႈလႆႈ ၽႃႇသပ်းတတ်းပႅတ်ႈၵိလေႇသႃႇ ဢၼ်ၶၢင်ႉဝႆႉတင်းသၢမ်တူဝ် ၵမ်းလဵဝ်ၵၼ်ၼၼ်ႉ ၶိုၼ်ႈပဵၼ်ဢရႁတ်ႉတၽူဝ်ႇၵႂႃႇ။ မိူၼ်ၼင်ႇၸဝ်ႈဝပ်ႉပ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်ႇ ၸဝ်ႈဢသၸိၶဝ်ၼၼ်ႉၼႆႉၵေႃႈ ၵွပ်ႈပိူဝ်ႈလႆႈထွမ်ႇ ဢၼတ်ႉတဝႃႇတ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉၵေႃႈ ၸင်ႇလႆႈႁွတ်ႈၸွတ်ႇထိုင်တီႈပဵၼ်ရႁၢၼ်းတႃႇၵႂႃႇတင်းသဵင်ႈ။ ဢၼ်ၼႆႉႁဝ်းတေလႆႈယၢပ်ႇ ဢၼ်လွၵ်းလၢႆး ဢၼ်ႁဝ်းသမ်ႉတေမေႃဝႆႉဝၢင်းၸိူင်ႉႁိုဝ် တေလႆႈၸၢင်ႈတိုဝ်းၵမ်ၸိူင်ႉႁိုဝ်ၵႂႃႇ။ ၵွပ်ႈပိူဝ်ႈဝႃႈ မၼ်းယင်းတိုၵ်ႉပေႃး ယင်းတိုၵ်ႉလူႉယူႇ ယင်းတိုၵ်ႉပဵၼ်ယူႇ မၼ်းယင်းတိုၵ်ႉပဵၼ်သင်ႇၶတ ယင်းတိုၵ်ႉပဵၼ်သင်ႇၶႃႇရၼယူႇ သင်ႇၶႃႇရၼထၢတ်ႈယူႇ မၼ်းယင်းယူႇၼႂ်းၶၼ်ႇထႃႇ မၼ်းယင်းပႆႇပူၼ်ႉၶၼ်ႇထႃႇတိူဝ်ႉ။ သင်ဝႃႈမၼ်း ဢတ်ႉတတိတ်ႉထိ မၼ်းတူၵ်းၵႂႃႇယဝ်ႉ ဝိၸိၵိတ်ႉသႃႇတူၵ်းၵႂႃႇယဝ်ႉၼႆ ဢၼ်ဢၼိၸ်ႉၸၼႆႉ မၼ်းၵိုတ်းပႅတ်ႈၵမ်းလဵဝ်။ ပေႃးမၼ်းပဵၼ်တြႃးၼႆႉ ပေႃးမၼ်းပဵၼ်ၽူဝ်ႇၼႆႉ ပေႃးဝႃႈမၼ်းယင်းဢမ်ႇၵိုတ်း မၼ်းယင်းတိုၵ်ႉပဵၼ်ဢၼိၸ်ႉၸယူႇ မၼ်းတိုၵ်ႉသိုပ်ႇပဵၼ်သိုပ်ႇလူႉယူႇတိၵ်းတိၵ်းၼႆၸိုင် မၼ်းယင်းပႆႇ မၼ်းယင်းတိုၵ်ႉယူႇ ၶမ်ယူႇၼႂ်းၶၼ်ႇထႃႇႁႃႈပိူင်ၼႆႉယူႇ ဢမ်ႇပႆႇပူၼ်ႉတိူဝ်ႉ မၼ်းယင်းပႆႇယႃႉပႅတ်ႈလႆႈႁိူၼ်းတိူဝ်ႉ ယင်းတိုၵ်ႉပၼ်ႇတူင်ႇယူႇ။ မၢင်ၽွင်ႈမၢင်ပွၵ်ႈ ထၢင်ႇဝႃႈႁဝ်းလႆႈတြႃးယဝ်ႉ ဢၼ်ဝေႇတၼႃႇလူႉဢၼ်ဝႃႈၼၼ်ႉ ထၢင်ႇဝႃႈႁဝ်းထူပ်းတြႃး လႆႈတြႃးယဝ်ႉ ပေႃးႁဝ်းမႃးယၵ်ႉၸဵပ်း ယၵ်ႉၵူၼ်ႈ ယၵ်ႉၶိုၼ်ႈယဝ်ႉၼႆ ႁၢႆပႅတ်ႈ ႁၢႆပႅတ်ႈ။ ႁဝ်းထၢင်ႇဝႃႈ ဢေႃႈ ၵဝ်လႆႈတြႃးလူးၼႆ တီႈတႄႉမၼ်းဢမ်ႇၸႂ်ႈ။ ပေႃးဝႃႈမၼ်းယင်းတိုၵ်ႉမီးဢၼိၸ်ႉၸယူႇၼႆတႄႉ မၼ်းပႆႇပဵၼ်တြႃးၵူၺ်း၊ မၼ်းယင်းတိုၵ်ႉပဵၼ်ၶၼ်ႇထႃႇႁႃႈပိူင်ၼႆႉႁဵတ်းၵၢၼ်။ ၵွပ်ႈပိူဝ်ႈၼၼ်ၼႆ ၼႂ်းတူဝ်ၼႆႉၼႆႉ သင်ဝႃႈမၼ်းပဵၼ်ဢၼ်တီႈမၼ်ႈၵိုမ်းတႄႉၼႆ သင်ႇၶႃႇရတူဝ်ၼႆႉ မၼ်းမီး မၼ်းလူႉ မၼ်းပဵၼ်ဢဝ်ဢႃႈ၊ မၼ်းၵတ်းၵတ်းယဵၼ်ယဵၼ်ဝႆႉ ပဝ်ႇဝဝ်ယဵၼ် မူၼ်ႈၸူမ်းသိူဝ်း ၼွၼ်းလပ်း မၼ်းတေပဝ်ႇဝႆႉသဵင်ႈသဵင်ႈဢႃႈ။ မီးဢၼိၸ်ႉၸ ဢၼ်ဝႃႈၼၼ်ႉ သိုပ်ႇပဵၼ်သိုပ်ႇလူႉၵိုတ်းပႅတ်ႈဢႃႈ။ တုၵ်ႉၶ တီႈဢၼ်ၸဵပ်းၸဵပ်း ၶူၼ်ႉၶူၼ်ႉ ၶိုၼ်ႈၶိုၼ်ႈ မွႆႈမွႆႈ ၵႅၼ်ႇၵႅၼ်ႇ ၵမ်းႁူဝ်ၸဵပ်းဝႃႈ ၵမ်းတွင်ႉၸဵပ်းဝႃႈ ၵမ်းၵူၼ်ႈၸဵပ်းဝႃႈ ၵမ်းၵူၼ်ႈၶိုၼ်ႈၵႂႃႇတင်းတူဝ် ၸိူင်ႉၼႆၵေႃႈ ႁၢႆပႅတ်ႈသဵင်ႈသဵင်ႈ။ မီးၵႃႈသုၶ ဢၼ်ၼိုင်ႈဢၼ်လဵဝ် ႁွင်ႉဝႃႈ သၼ်ႇတိသုၶ။ သၼ်ႇတိၼႆႉ ပွင်ႇဝႃႈ မၼ်းၵႂႃႇယုင်ႈ ၵႂႃႇသုၵ်ႉသၵ်ႉၸွမ်း လွင်ႈဢၼ်ၸႂ်ၽူင်ႉၸႂ်ပိဝ် လွင်ႈဢၼ်မႆႈၸႂ်ၵေႃႉၼႆႉၵေႃႉၼၼ်ႉ မႆႈၸႂ်လွင်ႈတႂ်ႈလွင်ႈၼႃႈ တီႈဢၼ်မၼ်းမီးၸပ်းၵပ်းမႃးတင်းႁိုင်ၼၼ်ႉ ႁၢႆပႅတ်ႈသဵင်ႈသဵင်ႈ။ ပိူၼ်ႈၸင်ႇႁွင်ႉဝႃႈ သၼ်ႇတိၼႆႉ မၼ်းၵိုတ်းပႅတ်ႈလွင်ႈတင်းမူတ်းတင်းသဵင်ႈ။ လွင်ႈဢၼ်မၼ်းသုၵ်ႉယုင်ႈ ဢၼ်တီႈႁဵတ်းႁႂ်ႈၸႂ်မၼ်းသုၵ်ႉယုင်ႈၼၼ်ႉ ပိူၼ်ႈႁွင်ႉဝႃႈ သၼ်ႇတိ။ ႁွင်ႉဝႃႈ သၼ်ႇတိသုၶ။ ဢမတ ဢၼ်ဝႃႈၼၼ်ႉ မၼ်းမီးဢဝ်။ ဢမတ ဢၼ်ဝႃႈၼႆႉ မၼ်းမိူၼ်ၼင်ႇ ပေႃးႁွင်ႉဝႃႈ ဢမတထၢတ်ႈၼႆႉ မၼ်းယူႇ မၼ်းမီးယၢင်ႇမႃးယႃႉမႃးၵဝ်း မႃးသုၵ်ႉယုင်ႈ။ ဢၼတ်ႉတၵေႃႈ မၼ်းလူဝ်ႇႁဵတ်းဢဝ်ဢႃႈ၊ မၼ်းတိုၼ်းပဵၼ်ၶိူင်ႈလၢၵ်ႈၼၢၵ်ႈႁင်းမၼ်းဢႃႈ၊ မၼ်းလူဝ်ႇဝူၼ်ႉဝႃႈ မၼ်းပဵၼ်ဢၼတ်ႉတယဝ်ႉ၊ မၼ်းတိုၼ်းပဵၼ်ဢမတ ၵိူတ်ႇၶိုၼ်ႈမႃးတႅၼ်း ဢၼတ်ႉတၼၼ်ႉၵမ်းလဵဝ်။ ၵူၺ်းၵႃႈ ဢၼတ်ႉတၼႆႉ မၼ်းပဵၼ်ၶိူင်ႈမိုဝ်း တႃႇတေၶုတ်းၵႂႃႇ။ ပေႃးပဵၼ်မဵဝ်းသႅင်ၼႆၵေႃႈ မၼ်းမီးပုၼ်ႈၽွၼ်း တႃႇတေၶုတ်း ၶိုဝ်းမၼ်းပေႃးလႆႈထူပ်းသႅင်။ ပေႃးဝႃႈလႆႈၺႃးသႅင်ယဝ်ႉၼႆၵေႃႈ မၼ်းလူဝ်ႇဢဝ်ဢႃႈ၊ ဢၼ်ၶုတ်းၼႆႉ မၼ်းၵေႃႈလႆႈၵိုတ်းပႅတ်ႈဢႃႈ၊ မၼ်းလူဝ်ႇဢဝ်သႅင်ဢဝ် ပဵၼ်ၸိူင်ႉၼၼ်ၶႃႈဝႃႈ။ ဢၼ်ၼႆႉႁဝ်းဝႃႈ လွင်ႈတၢင်းဢၼိၸ်ႉၸ တုၵ်ႉၶ လွင်ႈတၢင်းသၽႃႇဝပဵၼ်လူႉ လွင်ႈတၢင်းၸဵပ်းၸိူဝ်းၼၼ်ႉၵေႃႈ ပေႃးဝႃႈမၼ်းသိုပ်ႇယူႇမွၵ်ႈၶႃႈၼၼ်ႉ ပေႃးမိူဝ်ႈလႂ်ႁဝ်းပႆႇႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ တုၵ်ႉၶၼႆႉပဵၼ်ဢၼတ်ႉတၼႆႉ မၼ်းၸၢင်ႈသိုပ်ႇၵႂႃႇတၢင်းၼႃႈ မၼ်းယင်းတိုၵ်ႉပၼ်ႇတူင်ႇ ယူႇၼႂ်းၶၼ်ႇထႃႇႁႃႈပိူင် မိူၼ်ႁဝ်းၵႆႉႁေႃးမႃးၼၼ်ႉ ပေႃးယၵ်ႉရုပ်ႈ ပေႃးရုပ်ႈႁၢႆပဵၼ်ရူႇပ ပေႃးယၵ်ႉၸႂ် ပေႃးၸႂ်ႁၢႆပဵၼ်ဢရူႇပ ပေႃးလပ်းရုပ်ႈလႆႈပဵၼ်ရူႇပ ပေႃးလပ်းၼၢမ်ႇလႆႈပဵၼ်ဢရူႇပၼႆႉ ပေႃးလပ်းၶၼ်ႇထႃႇလႆႈပဵၼ်ဢရိယႃႇ။ ၵွပ်ႈပိူဝ်ႈပဝ်ႉမၢႆႁဝ်းၼႆႉ ႁဝ်းလူဝ်ႇလပ်းၶၼ်ႇထႃႇ ႁဝ်းလူဝ်ႇလပ်းႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းမီးလွင်ႈတၢင်းယိပ်းယပ်းၵပ်းမၼ်ႈဝႆႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၵဝ်ၸိူဝ်းၼႆႉ။ ပေႃးဢဝ်တူဝ်ၼႆႉဢွၵ်ႇယဝ်ႉၼႆၵေႃႈ ၸဵပ်းၼႆႉ မၼ်းလူဝ်ႇမုင်ႈမွင်းႁႂ်ႈမၼ်းႁၢႆ မၼ်းတိုၼ်းႁၢႆႁင်းၵူၺ်း။ လွင်ႈတၢင်းသၽႃႇဝပဵၼ်လူႉ မၼ်းၵေႃႈၵိုတ်းပႅတ်ႈႁင်းၵူၺ်း။ ပေႃးဢၼုလေႃးမၺၢၼ်ႇၵိူတ်ႇၶိုၼ်ႈမႃး မၼ်းၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ ၶၢတ်ႇတူၵ်းယဝ်ႉၼႆၵေႃႈ မၼ်းၵေႃႈယူႇဝႆႉတီႈဢၼ်ပဝ်ႇဝဝ် ယဵၼ်မူၼ်ႈၸူမ်းသိူဝ်း ၼွၼ်းလပ်းၼႆႉ ႁွင်ႉဝႃႈပဵၼ်ၽလသမႃႇပတ်ႉ။ ပေႃးမၼ်းၼင်ႈယဝ်ႉၵေႃႈ မီးလွင်ႈတၢင်းသုၵ်ႉယုင်ႈ တီႈဢၼ်ယၢမ်ႈပဵၼ်ၸႂ် တီႈဢၼ်မၼ်းၽူင်ႉပိဝ် ၵေႃႉၼႆႉၵေႃႉၼၼ်ႉ ဝူၼ်ႉလူဝ်ႇႁဵတ်းတႂ်ႈႁဵတ်းၼႃႈၼႆႉ ၵိုတ်းပႅတ်ႈသဵင်ႈသဵင်ႈ။ ၼႆႉပဵၼ်ႁွင်ႉဝႃႈပဵၼ်ၽလသမႃႇပတ်ႉ။ ၵေႃႈယင်းတိုၵ်ႉမီးယူႇ လူမ်းထူၺ်ႈၸႂ် ၶၼ်ႇထႃႇႁႃႈပိူင် မီးတဵမ်ထူၼ်ႈယူႇ။ ၵူၺ်းၵႃႈ မၼ်းၵိုတ်းပႅတ်ႈ မၼ်းဢမ်ႇႁဵတ်းၵၢၼ်ပႅတ်ႈ မၼ်းဢမ်ႇႁဵတ်းၵၢၼ်သင်ႇၶႃႇရ ဢမ်ႇႁဵတ်းၵၢၼ်ဝူၼ်ႉတႂ်ႈဝူၼ်ႉၼိူဝ်။ မၼ်းၸင်ႇတေႁွင်ႉဝႃႈပဵၼ်ဢသင်ႇၶတထၢတ်ႈ ၸူဝ်ႈၶၢဝ်းဝႆႉၼင်ႇၵဝ်ႇ။ မၼ်းၵေႃႈ ဢမ်ႇၸႂ်ႈဝႃႈတေလႆႈပဵၼ်ယူႇတင်းဝၼ်းတင်းၶိုၼ်း ၸႂ်ႈ။ မၼ်းတေပဵၼ်ၸိူင်ႉၼၼ်ၵႂႃႇၵေႃႈ ႁဝ်းဝႃႈ ဢၼ်ၼႆႉႁဝ်းဝႃႈ လွင်ႈဢၵျွင်းလႄႈ ဢၵျူဝ်းမၼ်းၼၼ်ႉ ဢိၵ်ႇဝႃႈလႄႈ ဢၼ်ႁဝ်းယၢမ်ႈၽိုၵ်းဢၼိၸ်ႉၸ ယၢမ်ႈၽိုၵ်းပဵၼ်လူႉလႄႈသင် ယၢမ်ႈၽိုၵ်းတုၵ်ႉၶ တူၺ်းဝေႇတၼႃႇမၼ်းၼၼ်ႉလႄႈသင်ၼႆႉ ၵူၺ်းၵႃႈ ဝေႇတၼႃႇၼႆႉ ထုၵ်ႇလီပိုင်ႈဢိင်ယူႇဝႃႈ ပဵၼ်လူႉၼၼ်ႉ ထုၵ်ႇလီပိုင်ႈဢိင်ယူႇဝႃႈ မၼ်းထုၵ်ႇလီပိုင်ႈဢိင်ယူႇ။ ၵူၺ်းၵႃႈ ယႃႇပေၵႂႃႇယၵ်ႉတီႈဢၼ်မၼ်းပဵၼ်လူႉ၊ ယႃႇပေၵႂႃႇယၵ်ႉတီႈမၼ်းပဵၼ်တူဝ်တုၵ်ႉၶ၊ လူဝ်ႇၵႂႃႇယၵ်ႉတီႈဢၼ်မၼ်းႁူႉၸၵ်းဝႃႈ မၼ်းပဵၼ်တုၵ်ႉၶ၊ လူဝ်ႇၵႂႃႇယၵ်ႉတီႈဢၼ်မၼ်းႁူႉဝႃႈ တီႈဢၼ်မၼ်းဢမ်ႇမၼ်ႈၵိုမ်း၊ ဢမ်ႇၸႂ်ႈဝႃႈ လူဝ်ႇၵႂႃႇယၵ်ႉတီႈတူဝ်ဢၼ်မၼ်းပဵၼ်ယူႇ။ ပေႃးႁဝ်းၵႂႃႇယၵ်ႉၸိူင်ႉၼၼ်ၵေႃႈ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉ မၼ်းတေပဵၼ်ၸိူင်ႉၼၼ်။ မၼ်းလူဝ်ႇပိၼ်ႇတီႈဝူၼ်ႉမၼ်းၵူၺ်းၼင်ႇၵဝ်ႇ။ ယႃႇပေၶႂ်ႈႁႂ်ႈဝႃႈမၼ်းႁၢႆ၊ ၸဵပ်းတီႈမၼ်းပဵၼ်ယူႇၼႆႉ မၼ်းၵေႃႈပဵၼ်လွင်ႈၸဵပ်းၵူၺ်း၊ ယႃႇပေၵႂႃႇမုင်ႈမွင်းႁႂ်ႈမၼ်းႁၢႆ။ ၵေႃႈယၢမ်ႈယၵ်ႉမႃးလူး၊ ပေႃးယၵ်ႉယၵ်ႉမၼ်းႁၢႆ ၼႆ ယႃႇပေၵႂႃႇပႂ်ႉၼၼ်ႉ။ ပေႃးႁဵတ်းပဵၼ်ၼၼ်မႃးၼႆ မၼ်းထၢင်ႇဝႃႈ ၼိပ်ႉပၢၼ်ႇၼႆႉ မၼ်းမီးၼမ်ႉမီးတူဝ် မိူၼ်မၼ်းမီးၵမ်ႈမီးၵွၼ်ႇ မိူၼ်ၼင်ႇမၼ်းမီးဢီႈသင်ဝႆႉၼႆ။ ပေႃးႁဝ်းၵႂႃႇယၵ်ႉ ပေႃးၵွၼ်ႈဢၼ်ၼႆႉႁၢႆၵေႃႈ မၼ်းတေပဵၼ်တြႃးမၼ်း။ ႁဝ်းထၢင်ႇဝႃႈမၼ်းမီးဝႆႉလႄႈ မိူၼ်ၼင်ႇႁဝ်းၵႂႃႇသၢင်ႈႁိူၼ်းမၼ်းထႅင်ႈဢၼ်ၼၼ်ႉ ၵႂႃႇသၢင်ႈႁႂ်ႈမၼ်းမီးႁိူၼ်းထႅင်ႈဢႃႈ မၼ်းၶႅၼ်းယၢပ်ႇထႅင်ႈဢႃႈ။ မၢင်ပွၵ်ႈသမ်ႉထၢင်ႇဝႃႈ မၼ်းမီးတီႈၸႂ် သမ်ႉထၢင်ႇဝႃႈ ၸႂ်ၼႆႉမၼ်းပဵၼ်တီႈမၢၵ်ႇႁူဝ်ၸႂ် ဢၼ်မၼ်းတဵၼ်ႈတွတ်ႇၼႆႉ မၼ်းဢမ်ႇၸႂ်ႈ ဢၼ်တဵၼ်ႈတွတ်ႇယူႇမိူဝ်ႈလဵဝ်ၼႆႉၵေႃႈ တိုၵ်ႉပဵၼ်ယုၵ်ႈၵူၺ်း။ ဢမ်ႇၸႂ်ႈဝႃႈပဵၼ်မၢၵ်ႇႁူဝ် ဢမ်ႇၸႂ်ႈဝႃႈပဵၼ်ၸႂ်တႄႉတႄႉ မၼ်းတိုၵ်ႉပဵၼ်ယုၵ်ႈၵူၺ်းၼႃႇ။ ၵွပ်ႈပိူဝ်ႈၼၼ် ၸႂ်ႁူႉဢၼ်ဝႃႈၼႆႉ မၼ်းမီးတီႈဢၼ်ထၢတ်ႈႁူႉ မၼ်းယူႇၼႂ်းၵၢင်ၵႄႈၶဝ် ဢၼ်ထၢတ်ႈႁူႉတူဝ်ၼႆႉ ၸမ်တႄႉၵေႃႈဢမ်ႇၸႂ်ႈ ၵႆတႄႉၵေႃႈဢမ်ႇၸႂ်ႈ။ မိူၼ်ႁဝ်းဝႃႈ တႅၵ်ႈၼိူင်းၼႆႉ မိူဝ်ႈၸဝ်ႉၼၼ်ႉၼႃႇ မိူၼ်ၼင်ႇၵူၼ်းႁေႃႈလေႃႉ မိူၼ်ၼင်ႇၵူၼ်းႁေႃႈၵႃးၼၼ်ႉၼႃႇ ၸႂ်ၼႆႉမၼ်းမီးတီႈၼၼ်ႈ။ ဢၼ်ၼႆႉ ပေႃးႁဝ်းဝႆႉၸတ်းတီႈ ဝၢင်းၸတ်းတီႈမၼ်းၼႆၵေႃႈ ႁဝ်းၵေႃႈတေလႆႈၵႂႃႇလႆႈလူမ်လူမ်။ ပေႃးႁဝ်းဢမ်ႇဝႆႉၸပ်းတီႈၸပ်းတၢင်း ႁဝ်းဝၢင်းဢမ်ႇထုၵ်ႇၼႆၵေႃႈ မၼ်းတေတိုတ်ႉႁဝ်းၵႂႃႇႁႃမၼ်းတိၵ်းတိၵ်းဢႃႈ။ ၵမ်ႈၼမ်ၼႆႉ ႁဝ်းၸွမ်းမၼ်းၼႃႇ၊ မၼ်းတိုတ်ႉႁဝ်းၵႂႃႇၸွမ်းမၼ်းၼႃႇ၊ ဢမ်ႇၸႂ်ႈဝႃႈ ႁႂ်ႈမၼ်းမႃးၸွမ်းႁဝ်း ဢမ်ႇၸႂ်ႈ။ ၵူၺ်းၵႃႈ လၢႆးၼႃႇ ႁဝ်းဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ သမ်ႉႁႂ်ႈမၼ်းမႃးၸွမ်းႁဝ်း၊ ႁဝ်းသမ်ႉပဵၼ်ၽူႈဢွၼ်ႁူဝ် ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ၸဵပ်းၼႆႉ ပေႃးမၼ်းဢမ်ႇမီးၸဵပ်းၵေႃႈ သမ်ႉဢမ်ႇၸၢင်ႈသိုပ်ႇၵႂႃႇတၢင်းၼႃႈၼင်ႇၵဝ်ႇ။ မိူၼ်ၼင်ႇၼမ်ႉမၼ်းၼႃႇ ပေႃးဢမ်ႇမီးၵေႃႈ ၵႃးဢမ်ႇၸၢင်ႈႁေႃႈၵႂႃႇ။ ပေႃးဢမ်ႇမီးႁႅင်းပီႇထီႇၵေႃႈ ဢမ်ႇၸၢင်ႈႁေႃႈၵႂႃႇ ဢမ်ႇၸၢင်ႈသိုပ်ႇၵႂႃႇလႆႈ၊ ၵေႃႈၵႃႈလႆႈၵိုတ်းပႅတ်ႈဢႃႈ။ မၼ်းတေပဵၼ်ၸိူင်ႉၼၼ်။ ၵူၺ်းၵႃႈ မၼ်းၸဵပ်းယူႇ မၼ်းပဵၼ်ယူႇ၊ ၼမ်ႉမၼ်းတီႈမၼ်းမီးယူႇၸိူင်ႉၼၼ်ၼႃႇ၊ ယႃႇပေၵႂႃႇၵူဝ်ဝႃႈ ၼမ်ႉမၼ်းမၼ်းမူတ်း၊ ယႃႇပေၵႂႃႇၵူဝ်ဝႃႈ လေႃႉမၼ်းတေၵွႆ ၵႃးမၼ်းတေၵွႆ။ ႁဝ်းလူဝ်ႇမီးပုၼ်ႈၽွၼ်းၼႆၼႆႉ သိုပ်ႇႁေႃႈၵႂႃႇတိၵ်းတိၵ်းၵူၺ်း။ ပေႃးႁဝ်းဢဝ်ၸႂ်မႃးဝႆႉမိူၼ်ၼင်ႇၼၼ်ယဝ်ႉၼႆၵေႃႈ မၼ်းတေၵႂႃႇလႆႈထႅင်ႈ။ ပေႃးဢမ်ႇပဵၼ်ၼၼ်ၼႆ ပေႃးမၼ်းၸဵပ်းၵႅၼ်ႇတူၵ်းတွတ်ႇၼႆႉ သႃႇမႃးယဝ်ႉၼႆ ႁဝ်းၵေႃႈၶႂ်ႈႁႂ်ႈမၼ်းႁၢႆ ၶႂ်ႈႁႂ်ႈမၼ်းလူႉ၊ ဢၼ်ၶႂ်ႈႁႂ်ႈၼၼ်ႉ မၼ်းပေႃးပဵၼ်တၼ်ႇႁႃႇဢဝ်။ မၼ်းပေႃးပဵၼ်လေႃးၽတၼ်ႇႁႃႇ ၶႂ်ႈႁႂ်ႈမိူၼ်ၸႂ်ဢဝ်ၼႃႇ။ ၸဵပ်းၵေႃႈ မၼ်းပဵၼ်လွင်ႈၸဵပ်း မၼ်းဢမ်ႇၸႂ်ႈၵဝ်။ ၸဵပ်းၵေႃႈ မၼ်းပဵၼ်ၵၢၼ်ၸဵပ်း၊ ၸဵပ်းၼၼ်ႉ မၼ်းပဵၼ်ၵၢၼ်ၸဵပ်း တႃႇတေႁဵတ်းၸဵပ်း၊ မၼ်းၵေႃႈပဵၼ်ၵၢၼ်မၼ်းၵူၺ်း။ မိူၼ်ၼမ်ႉမၼ်း မၼ်းတိုၵ်ႉၼူဝ်းၸၢၵ်ႈယူႇၵေႃႈ ပဵၼ်ၵၢၼ်ၼမ်ႉမၼ်းၵူၺ်း၊ ပဵၼ်ၵၢၼ်ၼမ်ႉမၼ်းလႄႈ ပဵၼ်ၵၢၼ်ၸၢၵ်ႈၵူၺ်း။ ပုၼ်ႈၽွၼ်းႁဝ်းတႄႉ ႁဝ်းလူဝ်ႇတူၺ်းတၢင်းဢၼ်လႆႈသိုပ်ႇၵႂႃႇ။ ဢၼ်ၼႆႉ ဢထိပ်ႉပႄႇမၼ်းၼႆႉၵေႃႈ သပ်းလႅင်းႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်၊ ႁဝ်းၸင်ႇတေလႆႈမေႃဝႆႉဝၢင်းၸႂ်။ မၢင်ပွၵ်ႈၵေႃႈ မၼ်းတေလႆႈဝႃႈယဝ်ႉဝႃႈထႅင်ႈၼေႃႈ၊ ၵွပ်ႈပိူဝ်ႈႁဝ်းဢမ်ႇႁူႉၼႆၵေႃႈ ႁဝ်းၵေႃႈတေလႆႈမႃးႁဵၼ်းႁူႉၼၼ်ႉၼႃႇ။ ၵွပ်ႈပိူဝ်ႈဢဝိၸ်ႉၸႃႇ ထမ်းမီးဢမ်ႇႁၼ်ၼၼ်ႉၼႃႇ၊ ထမ်းၸႂ်ဢမ်ႇႁူႉ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ ဢဝိၸ်ႉၸႃႇ ယွၼ်ႉမိူဝ်ႈမီးဢဝိၸ်ႉၸႃႇ ၸင်ႇလႆႈမီးသင်ႇၶႃႇရ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ၸင်ႇလႆႈပဵၼ်သင်ႇၶႃႇရ လႅၵ်ႈလၢႆႈၶၢႆႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ၊ ဝူၼ်ႉလွင်ႈတႂ်ႈယဝ်ႉလွင်ႈၼိုင်ႈ။ ပေႃးသင်ႇၶႃႇရၵိူတ်ႇယဝ်ႉ ဝိၺ်ႇၺၢၼ်ႇၵိူတ်ႇ၊ ပေႃးဝိၺ်ႇၺၢၼ်ႇၵိူတ်ႇယဝ်ႉ ၼၢမ်ႇရုပ်ႈ၊ ၼၢမ်ႇရုပ်ႈၵိူတ်ႇယဝ်ႉ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ။ ၵူၺ်းၵႃႈ ၼႂ်းၵၢင်ၵႄႈ တၼ်ႇႁႃႇလႄႈ ဝေႇတၼႃႇၼၼ်ႉၼႃႇ ႁဝ်းတေလႆႈပိုင်ႈဢိင်ၼိူဝ်သေ တုၵ်ႉၶဝေႇတၼႃႇ။ ပိုင်ႈဢိင်သေ တုၵ်ႉၶဝေႇတၼႃႇ၊ ယွမ်းႁပ်ႉလႆႈ ဢၼ်တုၵ်ႉၶဝေႇတၼႃႇ၊ ယွမ်းႁပ်ႉလႆႈၸဵပ်း ၵူၺ်းၵႃႈ ဢမ်ႇၵႂႃႇယူႇၸွမ်းၸဵပ်း။ ဢၼ်ၼႆႉ ပွင်ႇဝႃႈၸိူင်ႉၼႆ၊ ယွမ်းႁပ်ႉယူႇ ၵူၺ်းၵႃႈ ဢမ်ႇၵႂႃႇယူႇၸွမ်းမၼ်း၊ ဢမ်ႇၵႂႃႇသုၼ်သၢၼ်လေႃးမၼ်း၊ ႁူႉၸၵ်းမၼ်းၵူၺ်း ၵူၺ်းၵႃႈ ဢမ်ႇၵႂႃႇယူႇၸွမ်းမၼ်း။ မိူၼ်ၼင်ႇႁဝ်းပိုင်ႈဢိင်မၼ်းၼႆႉၵေႃႈ ပိူဝ်ႈႁဝ်းလူဝ်ႇႁုင်ၶဝ်ႈ၊ ႁဝ်းၸင်ႇတေပိုင်ႈဢိင်ၾႆး၊ ႁႂ်ႈၾႆးမၼ်းလုၵ်ႉ ႁႂ်ႈလူမ်းမၼ်းႁႅင်း။ ဢမ်ႇၸႂ်ႈဝႃႈ ႁဝ်းလူဝ်ႇဢဝ်ၾႆးဢဝ်လူမ်း ဢမ်ႇၸႂ်ႈ၊ ႁဝ်းလူဝ်ႇၵိၼ်ၾႆးၵိၼ်လူမ်း ဢမ်ႇၸႂ်ႈ။ ဢၼ်ႁဝ်းၶႂ်ႈၵိၼ်ၼႆႉ ႁဝ်းၶႂ်ႈၵိၼ်ၶဝ်ႈ၊ ပေႃးဢမ်ႇမီးၾႆးမီးလူမ်းၵေႃႈ ႁဝ်းဢမ်ႇၸၢင်ႈၵိၼ်ၶဝ်ႈ။ ၵွပ်ႈပိူဝ်ႈၼၼ်လႄႈ တေလႆႈပိုင်ႈလူမ်းလႄႈၾႆး ၼင်ႇႁိုဝ်လႄႈ ၶဝ်ႈပေႃးတေသုၵ်း၊ တေလႆႈပိုင်ႈၼမ်ႉ ၼင်ႇႁိုဝ်လႄႈ ၶဝ်ႈပေႃးတေသုၵ်းၼႆ ၵႃႈၼၼ်ႉ ဢထိပ်ႉပႄႇပဵၼ်ၸိူင်ႉၼၼ်။ ဢၼ်ၼႆႉၵေႃႈ ဢဝ်ၺၢၼ်ႇႁင်းၽႂ်ႁင်းမၼ်း ဝူၼ်ႉထတ်းသၢင်။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။